တူင်ႇၼႃး ၶုၶႃႇၵႃႇလသမယ မိူဝ်ႈလဵဝ် ၼိုင်ႈၼီႈပီ ၵေႃးၸႃႇ 1344 ၶု ဢုတုႁေႇမၼ်ႇတ လိူၼ်သီႇတပွင်းလႃႉ မႂ်ႇသုင် ၶိုၼ်ႈလႆႈ 4 ဝၼ်း တၼ်းၸေႇၶၼီႇ မိူဝ်ႈၼႆႉ ပရိသၢတ်ႈဢၽွႆႉ ပတိပတ်ႈပွင်းသုင် သၢဝ်းပၢႆဢဵတ်းတိူၵ်ႈ ယွမ်းၵႃးပႃးထႅင်ႈ ပရိသၢတ်ႈၵူႈၽၢႆႇၵူႈတၢင်း ၽွမ်ႉၵၼ်မႃးပဵၼ်ပွႆးၼီႇလႃႇၶၢမ်ႇ ၶုပ်ႉတေႃႇၼႃႈႁၼ်တႃၵၼ် တၢင်းတီႈတိုၵ်ႉၸႃႇၵမ်ႇမထၢၼ်း ပႃႇၼမၢၼ်ႇဢွင်ႇ မူႇလမိူင်းၵူၼ်း တီႈဝဵင်းပၢင်လူင် ၵႄႈဝၢင်ႈၵၢင်ဝူင်ႈ ပၢင်လူင်ဝၢၼ်ႈမႂ်ႇ သႂ်ႇၸိုဝ်ႈဝႃႈ တိုၵ်ႉၵမ်ႇမထၢၼ်းပၢင်လူင်ၼႆႉ ယၢမ်းတေႃႈလဵဝ် လုၵ်ႈၼွင်ႉတပႄးတၵႃႇ ယိင်းၸၢႆး ၶိင်းၼၢႆးၵူႈၵေႃႉ တူႇလသႃႇလိၵ တီႈၸမ်တီႈၵႆ တင်းမူတ်းတင်းလၢႆ ၶႂ်ႈထွမ်ႇတြႃး ၶႂ်ႈႁေႃးပၼ်တြႃးၼႆႉ ပီၼႆႉတင်းပီ ပီၵၢႆတင်းပီ ႁဝ်းသြႃႇၵေႃႈ ၶိုၼ်းၼေႃႈ ႁေႃးၵေႃႈဢမ်ႇႁေႃး ယဝ်ႉတီႈမုၼ်ၸၢင်းၸဝ်ႈၶဝ်ၸဝ်ႈ မုၼ်ၸၢင်းၸဝ်ႈသၼ်ႇတိမႃႇ ႁဝ်းတူႇယႃႇမၼ်းၶမ်ႈမႃး ၸဝ်ႈၸၢင်းဢွၼ်ႇ ၼၼ်ႇတမႃႇလႃႇ ဝိသုတ်ႉတ သႃႇလလၢင်းၶိူဝ်း ဢူး ထမ်ႇမပိယ မိူင်းပၼ်ႇ ၶဝ်ၸဝ်ႈၸႃႉၵႂႃႇ ၸိူင်ႉၼၼ်ၵူၺ်း။ ၸဝ်ႈၸၢင်းၶဝ်ၸဝ်ႈဝႆႉၶေႃး မိူဝ်ႈၼႆႉတႄႉ ၸၢင်ႈႁိုဝ် ပရိသတ်ႈတၵႃႇယိင်းၸၢႆးၶဝ်ၵေႃႈ ၸီႇၸီႇယူႇယူႇ ယူႇယူႇယၢမ်းယၢမ်း ၼႆလႄႈ ၸႃႉတႄႉ မီးၸုမ်းမႃးမႃးဢွၼ်ႇ ဢိတ်းဢိတ်းဢွတ်းဢွတ်း လၢတ်ႈမွၵ်ႇၼႄပၼ် ၼႂ်းပရိသတ်ႈၶဝ်ၵႂႃႇ ၸိူင်ႉၼၼ်ၵူၺ်းယဝ်ႉ။ တေဢဝ်တင်းပႃႇလိတေႃႇမၵထၽႃႇသႃႇ ဢၸႃႉမီးၵႂႃႇ တေလႆႈႁေႃးပၼ် ၸႃႉၸႃႉၼႃႉၼႃႉ ၸိူင်ႉၵူႈၽဝ်ႇၵူႈပွၵ်ႈၼၼ်ႉ မၼ်းပဵၼ်ၼႆ။ တီႈၼႂ်းတူဝ်ၼႂ်းႁၢင်ႈၶၼ်ႇထႃႇလူင်ၼႆႉ မၼ်းမီးသင်သေမဵဝ်းယဝ်ႉလႄႈ ၼႆယဝ်ႉ တေႁေႃးပၼ် ၸႃႉၸႃႉၼႃႉၼႃႉ ၼႆၵေႃႈ ဢမ်ႇပဵၼ်လႆႈ။ ၶိုၵ်ႉၵေႃႈၶိုၵ်ႉ မွၵ်ႈသၢၼ်တၢၼ်ႇသေ ၶႂၢႆးၼႃႇလီႇဢွၼ်ႇၼႆႉႁိုဝ် မွၵ်ႈၵႃႈၼၼ်ႉၼႆၵေႃႈ တေႁေႃးပၼ်လႆႈ တၵႃႇႁဝ်းထၢင်ႇၸႄႈ။ ၵွပ်ႈၼၼ်လႄႈ တြႃးၼႆႉ လီထွမ်ႇၸႄႈ လီထွမ်ႇတိၵ်းတိၵ်းယဝ်ႉ။ ပုၵ်ႉၵူဝ်ႇႁေႃးၵေႃႈ လီလႆႈႁေႃးတိၵ်းတိၵ်းယဝ်ႉ။ ၽွင်းၶႃႇသႃႇသၼႃႇ ၽြႃးပဵၼ်ၸဝ်ႈမီးၼႆႉ ပေႃးဝႃႈဢမ်ႇႁေႃးပေႃးၼႆၵေႃႈ သႃႇသၼႃႇၽြႃးပဵၼ်ၸဝ်ႈၼႆႉ တေပွႆႇတပ်ႉလပ်းႁၢႆၵႂႃႇ။ ပေႃးဝႃႈဢမ်ႇထွမ်ႇတြႃးၵေႃႈ သႃႇသၼႃႇၽြႃးပဵၼ်ၸဝ်ႈၼႆႉ တေပွႆႇတပ်ႉလပ်းႁၢႆၵႂႃႇ။ ပေႃးဝႃႈတြႃးပွႆႇတပ်ႉလပ်းႁၢႆၵႂႃႇ ဢမ်ႇမီးယဝ်ႉ ဝႃႈၼႆ တီႈၵိုဝ်းလီၵေႃႈဢမ်ႇမီးယဝ်ႉ။ သုၺ်ႇၺၵမ်ႇၽႃႇ ဢၼ်ဝႃႈ ပဵၼ်မႃးၵမ်းလဵဝ်ယဝ်ႉ။ တႄႉဝႃႈ တြႃးမၼ်းၼႃႇ ၸႃႇပေႇမတဵၼ်ႇ ၼူၵ်ႉၸဵၼ်ႇမသွင်ႇ ပျေႃႇမပြုတ်ႉ တမႃႇၼုတမတ်ႉ ပတိပတ်ႉၵႂႃႇ ဢီႈငႃးၸႃႇ တႃႇၼႃႇၵွႆႈၸဝ်ႈလီ။ တြႃးမၼ်းၼႃႇ ပေႃးဢမ်ႇထွမ်ႇတြႃးၵေႃႈ သႃႇသၼႃႇၽြႃးပဵၼ်ၸဝ်ႈ ပွႆႇလပ်းႁၢႆၵႂႃႇၼိုင်ႈ။ ၸႃႇပေႇမတဵၼ်ႇ လိၵ်ႈလၢႆးပၢႆၵမ်တြႃး သုင်းဢမႃႉတေႃႇၽြႃးပဵၼ်ၸဝ်ႈ ႁေႃးမႃး ပိတၵတူင်းၵုမ်ႇသၢမ်ၵွင်ၸိူဝ်းၼၼ်ႉ ပေႃးဝႃႈဢမ်ႇၶတ်းၸႂ်ၵၼ် ဢၢၼ်ႇသွၼ် လွတ်ႈႁေႃး ဢမ်ႇၵျၢင်ႉဢမ်ႇဢၢၼ်ႇ ဢမ်ႇဢၢၼ်ႇသွၼ်မႃးၼႆၵေႃႈ ၼႆၵေႃႈ သႃႇသၼႃႇၽြႃးပဵၼ်ၸဝ်ႈ လပ်းႁၢႆၵႂႃႇမဵဝ်းၼိုင်ႈယဝ်ႉ။ ၼူၵ်ႉၸဵၼ်ႇမသွင်ႇ ဢၢၼ်ႇလႄႈဢၢၼ်ႇယူႇ သွၼ်လႄႈသွၼ်ယူႇ သမ်ႉၸပ်းသူပ်းၸပ်းပၢၵ်ႇ ဢမ်ႇလွတ်ႈလႆႈ မိူၼ်ၼင်ႇၵူၼ်းဢႃႈၼွၼ်းၽၼ် ၸိူင်ႉၼင်ႇၼၼ်ၼၼ်ႉၼႆၵေႃႈ သႃႇသၼႃႇၽြႃးပဵၼ်ၸဝ်ႈ တေႁၢႆပူင်လူင်ဢႃႈ။ ပျေႃႇမပြုတ်ႉ သွင်ႇၸပ်းသူပ်းၸပ်းပၢၵ်ႇႁေတႃႉၵေႃႈ ၽွမ်ႉၵၼ်လွတ်ႈယူႇဝႃႈယူႇ သမ်ႉႁဵတ်းႁႂ်ႈႁူႉဢႃႈ သမ်ႉႁဵတ်းႁႂ်ႈႁူႉ။ ပေႃးဢမ်ႇႁူႉၼႆၵေႃႈ သႃႇသၼႃႇၽြႃးပဵၼ်ၸဝ်ႈ သမ်ႉပွႆႇတပ်ႉလပ်းႁၢႆၵႂႃႇပိူင်ၼိုင်ႈယဝ်ႉ။ ထမ်ႇမႃႇၼုထမ်ႇမ ပတိပတ်ႉၵႂႃႇ လွင်ႈၵျၢင်ႉတၢင်းၵမ် ပတိပတ်ႉၸိူဝ်းၼၼ်ႉ သမ်ႉၵျၢင်ႉၵမ်ၼႆၵေႃႈ သႃႇသၼႃႇၽြႃးပဵၼ်ၸဝ်ႈ ပွႆႇတပ်ႉလပ်းႁၢႆၵႂႃႇပိူင်ၼိုင်ႈယဝ်ႉ။ ဢီႈငႃး ၸႃႇတႃႇၼႃႇၵွႆႈၸဝ်ႈလီ ၼင်ႇၵဝ်ႇဝႃႈမႃး ႁႃႈပိူင်ၼႆႉ သႃႇသၼႃႇၽြႃးပဵၼ်ၸဝ်ႈႁၢႆယဝ်ႉ ၼႆလႄႈ ၸင်ႇဝႃႈ လွင်ႈထွမ်ႇတြႃးၼႆႉၵေႃႈ ဢမ်ႇလူဝ်ႇၶၢၼ်ႉ လူဝ်ႇၵႆႉထွမ်ႇမၼ်းတိၵ်းတိၵ်း။ ပေႃးမီးပုၵ်ႉၵူဝ်ႇႁေႃးယူႇ ၽူႈယိင်းႁေႃး ၽူႈၸၢႆးႁေႃး ၽူႈလႂ်ၽႂ်ၶႂ်ႈႁေႃးႁေႃး ပဵၼ်တြႃးၽြႃးပဵၼ်ၸဝ်ႈၼၼ်ႉ ထွမ်ႇၵၼ်မႃးၼႆၸိုင် ဢၼ်ၼၼ်ႉၵွၼ်ႇယဝ်ႉဢႃႈ။ ၼႆလႄႈ ၵမ်းၼႆႉ ၼႂ်းႁႃႈပိူင်ၼႆႉ တီႈဢၼ်ဝႃႈ လုၵ်ႉတိုၼ်ႇမႃးသွင် ပျေႃႇမႃးပျေႃႇၼၼ်ႉ ဢၼ်ႁဵတ်းႁႂ်ႈႁူႉၼၼ်ႉ ဢၼ်ဢမ်ႇႁဵတ်းႁႂ်ႈႁူႉၼၼ်ႉ ဢၼ်ဢမ်ႇႁူႉၼၼ်ႉ သႃႇသၼႃႇၵွႆႇပိူင်ၼိုင်ႈ မေႃဝႃႈလၢႆလၢႆ တူၵ်းတီႈတူၵ်းသဵင် ဝႃႈယူႇ ၽြႃးပဵၼ်ၸဝ်ႈ တြႃးၸဝ်ႈ ထႃႇတေႃႇၸဝ်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတ လွတ်ႈယူႇ မေႃၵူႈၵေႃႉ ဢၼိၸ်ႉၸ တုၵ်ႉၶ ဢၼတ်ႉတ ပေႃးတေၼွၼ်းမႃးၼႆၵေႃႈ လွတ်ႈဢၼိၸ်ႉၸ တုၵ်ႉၶ ဢၼတ်ႉတ မႂ်းသေလႄႈမႄႈ ဝႃႈၼႆ သွၼ်လုၵ်ႈသွၼ်လၢင်း လွတ်ႈဢၼိၸ်ႉၸ တုၵ်ႉၶ ဢၼတ်ႉတ သေလႄႈဢူႈၼႆ သွၼ်လုၵ်ႈသွၼ်လၢင်း မေႃဝႃႈယဝ်ႉ။ ၵူၺ်းၼႃႇ ဢၼိၸ်ႉၸ ပဵၼ်ႁိုဝ် တုၵ်ႉၶ ပဵၼ်ႁိုဝ် ဢၼတ်ႉတ ပဵၼ်ႁိုဝ် ဢၼ်ၼႆႉ ဢမ်ႇႁဵတ်းၸိုင်သမ်ႉႁူႉလႄႈ ႁူႉၵႂၢမ်းမၼ်းၼၼ်ႉၵွႆး။ ပေႃးႁူႉၵႂၢမ်းမၼ်းၵွႆး သမ်ႉႁၼ်ဢၼၵ်ႉဢထိပ်ႉပႄႇသၽေႃးမၼ်း ဢၼ်ပဵၼ်ပရိဝေႇထမၼ်း ဝၢင်းပဵၼ်မႃးၼႂ်းတူဝ်ႁဝ်းၸဝ်ႈၵဝ်ႇ။ ပေႃးၼႆၸိုင် လႆႈတၢင်းဢတူၵ်းၸီႉဝႆႉ ၼင်ႇဝႃႈ တီႈဢွင်ႇမႃးပျူႇ တေလႆႈႁဵတ်းႁႂ်ႈႁူႉဢႃႈ ႁႂ်ႈႁူႉ တီႈႁဝ်းပေႃးႁူႉလႆႈလႃႈ ပေႃးၼႆၸိုင် မိူဝ်ႈလႂ်ၵျၢင်ႉမႃး ထမ်ႇမႃႇၼုထမ်ႇမပတိပတ်ႉၵႂႃႇ ထမ်ႇမႃႇၼုထမ်ႇမပတိပတ်ႉ ထမ်ႇမႃႇၼုထမ်ႇမပတိပတ်ႉ ၵျၢင်ႉၵမ်ဢႃးထုၵ်ႇ ဝိပသၼႃႇၵမ်ႇမထၢၼ်းတြႃး ပေႃးၼႆၸိုင် ပေႃးၶတ်းၸႂ်ၵျူဝ်းၸႃး ၵျၢင်ႉၵႂႃႇႁဵတ်းၵႂႃႇ လီလီငၢမ်းငၢမ်း ၸွမ်းၼင်ႇပၵ်းပိူင် မႁႃႇသတိပထၢၼ်ႇ မီးမႃးၸိုင် တေလႆႈမၢတ်ႈၵႂႃႇ တွင်းၵႂႃႇ ႁူႉၵႂႃႇလီလီ ပေႃးၼႆၸိုင် ပေႃးထိုင်မႃး ထႅင်ႈသမႃႇထိၼၼ်ႉ တေပဵၼ်ယိၼ်းလီမႃး မူႇလငဝ်ႈမၼ်း ပဵၼ်သိၼ်သီႇလ သိၼ်သီႇလ ၵိုၵ်းၵပ်းၸပ်းတူဝ်လီငၢမ်းယဝ်ႉ။ သီႇလဢၼ်ဝႃႈ ၸိူင်ႉတၵႃႇတၵႃႇမ ယိင်းၸၢႆးၶိင်းၼၢႆး ၵူႈၵေႃႉ ပမ်ႉဢမၽၼ်ႇတေႇ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ မိူဝ်ႈၵႆႈၼၼ်ႉ သမႃႇတႃႇၼသီႇလ ဝႃႈၼႃႇ။ သီႇလယူဝ်းယူဝ်း ပေႃးသီႇလယူဝ်းယူဝ်းၼႆ တေႁၼ်ႁႃႉ ဢၼိၸ်ႉၸ တေႁၼ်ႁႃႉ တုၵ်ႉၶ တေႁၼ်ႁႃႉ ဢၼတ်ႉတၼႆ ဢမ်ႇႁၼ်လႆႈ။ တေလႆႈဢဝ်သိၼ်သီႇလ ထႅင်ႈၸိူင်ႉႁိုဝ်ၶႃႈလႃႇ ပေႃးၼႆ ဢိၼ်ႇတြိယသမ်ႇဝရသီႇလ ဢိၼ်ႇတြိယသမ်ႇဝရသီႇလ ဢၵျူဝ်းယ ဢုပ်ႉပိူင်ႇၸူဝ်းမူဝ်းလႆႈ ရူႇပႃႇရုင်ႇ သတ်ႉတႃႇရုင်ႇ ၵၼ်ႇထႃႇရုင်ႇ ရသႃႇရုင်ႇ ၽူတ်ႉထပ်ႉပႃႇရုင်ႇ ထမ်ႇမႃႇရုင်ႇ ၼႂ်းဢႃႇရုင်ႇၼၼ်ႉ လီငၢမ်းသေယဝ်ႉလႄႈ မၢတ်ႈတွင်းဝႃႈ ၼိူဝ်ဢႃႇရုင်ႇၼၼ်ႉ လီလီငၢမ်းငၢမ်း ၸိူင်ႉၼင်ႇ ယေႃးၵီႇၶဝ်ၵျၢင်ႉၵမ် ပတိပတ်ႉၼၼ်ႉယဝ်ႉ ပေႃးၼႆ ၼႆႉပဵၼ် ဢိၼ်ႇတြိယသမ်ႇဝရသီႇလ။ ပေႃးမီးဢိၼ်ႇတြေႇ တီႈတဵင်ႈၼိမ်လီမႃး ၸင်ႇပဵၼ်မႃး ဢၼ်ဝႃႈမိူဝ်ႈၵႆႈ သမႃႇထိၼၼ်ႉၼႃႇ။ ပေႃးသမႃႇထိ တီႈတဵင်ႈၼိမ်လီမႃးယဝ်ႉ ၵျၢင်ႉၵႂႃႇ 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 ဢႃးထုၵ်ႇတိၵ်းတိၵ်း ၸိူင်ႉၼင်ႇ ယေႃးၵီႇၶဝ်ၵျၢင်ႉၵမ်ၼၼ်ႉၸိုင် ယၢင်ႈယဝ်ႉ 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 ဢသႃႇမီးၵႂႃႇ ၽွတ်ႈယဝ်ႉ သုၵ်ႉယဝ်ႉ သုၵ်ႉယဝ်ႉ ယၢင်ႈယဝ်ႉ။ ၸွမ်းၼင်ႇ မႁႃႇသတိပထၢၼ်ႇ ႁေႃးမႃးဝႃႈ ၵိတ်ႉသၼ်ႇတေႃးဝႃႇ ၵိတ်ႉသႃႇမိတိ ပၸႃႇၼႃႇတိ၊ ၵိတ်ႉသၼ်ႇတေႃးဝႃႇ တွႃႇတိမူႇလိ၊ ၵိတ်ႉသႃႇမိတိ တွႃႇယုႁိ ပၸႃႇၼႃႇတိ တိယႃႇဢိ။ ၼႆႉၵေႃႈ ၼင်ႇထွမ်ႇငၢႆႈၸႃႉ။ ႁဝ်းၵႂႃႇၼႆ ႁႂ်ႈႁူႉဢႃႈ၊ ၵႂႃႇယဝ်ႉၼႆ ႁႂ်ႈႁူႉဢႃႈ၊ တေႁဵတ်းႁိုဝ်ၵႂႃႇ တေလႆႈမီးလွၵ်းလၢႆး မီးပၵ်းပိူင် ၼင်ႇၼၼ် ၸဝ်ႈသြႃႇတေႃႇလူင်မင်းၵုၼ်း ႁူႉႁၼ်ထိုင်ၼၼ်ႉ သေလႄႈ မၼ်းၸဝ်ႈႁေႃးပျေႃးဝႆႉ လီလီငၢမ်းငၢမ်း ၵျၢင်ႉၵမ်မႃး ၵူဝ်တူၺ်းမႃးႁေလႄႈ သမုတ်ႉတိယ ၼႂ်းမိူင်းမၢၼ်ႈၶဝ် ပေႃးသမုတ်ႉတိယဝႃႈ ပဵၼ်ရႁၢၼ်းတႃႇၼၼ်ႉ မိူဝ်ႈၵႂႃႇၼၼ်ႉ ယၢင်ႈယဝ်ႉ ယၢင်ႈယဝ်ႉၼႆၼၼ်ႉ ၵူဝ်မိူဝ်ႈၵႂႃႇယဝ်ႉဢႃႈ ဢၽိၵ်ႉၵၼ်ႇတေႇ မိူဝ်ႈယၢင်ႈၵႂႃႇပၼ်ၼႃႇ သုတ်းၶိုၼ်းယဝ်ႉ ၼႆ ပတိၵၼ်ႇတေႇ ဝႃႈၼၼ် ယၢင်ႈယဝ်ႉၵႂႃႇၼၼ်ႉ ဢၼ်ဝႃႈ ၽူႈတွင်းႁဵတ်းလႆႈယၢင်ႈၵႂႃႇ ယၢင်ႈၵႂႃႇၼၼ်ႉ ပေႃးၼႆၸိုင် တူဝ်လႄႈၸႂ် ၸႂ်လႄႈတူဝ် ၵိုၵ်းၵပ်းၸပ်းၵၼ် တွင်းၵႂႃႇ တွင်းၵႂႃႇ ႁူႉၵႂႃႇ တွင်းဝႃႈ ပဵၼ်ဢမၢတ်ႈသတိ ၶိဝ်ႉမၢတ်ႈ တူၺ်းတွင်း တူၺ်းၼေႃႈ ဢဝ်တႃတူၺ်းဢမ်ႇၸႂ်ႈ ဢဝ်ၺၢၼ်ႇၸႂ်ႁဝ်းၼၼ်ႉ တူၺ်းသႂ်ႇ ယၢင်ႈယဝ်ႉ ယၢင်ႈယဝ်ႉၼႆ တႃႁဝ်းတႄႉ ဢမ်ႇႁၼ်ၼႂ်းဢူင်ႈၵီႇၼၼ်ႉၵေႃႈ ပေႃးယိၼ်းႁၼ်လူင်းမႃးယဝ်ႉ။ ဢၼ်ၸႂ်ႁဝ်း ဢသႃႇႁၢင်ႈ ပေႃးယိၼ်းႁၼ်လူင်းၼႂ်းဢူင်ႈၵီႇၼၼ်ႉႁဝ်းၼၼ်ႉ ဢိၼ်ႇတြိယသမ်ႇဝရသီႇလၼေႃႈ ပဵၼ်ၼၼ်ႉၵမ်းလဵဝ်ဢႃႈ။ ပဵၼ်ဢၼ်မႃးတွင်း ၵိုၵ်းၵပ်းၸပ်းသႂ်ႇ ပဵၼ်ႁဝ်းယၢင်ႈၵႂႃႇ ယၢင်ႈၵႂႃႇ ၶူႈတွင်းၸွမ်းမႃး တႃႁဝ်းတႄႉ ဢမ်ႇတူၺ်း ပေႃးႁၼ်ယူႇယဝ်ႉ။ တိၼ် ၶွၼ်ၼိုင်ႈယဝ်ႉ ၶွၼ်ၼိုင်ႈ ယၢင်ႈဢွၵ်ႇ ပုတ်ႈၵၼ်လႄႈၵၼ် ပုတ်ႈၵၼ်လႄႈၵၼ် ဢမ်ႇၸိုတ်းဢမ်ႇလီသေပွၵ်ႈ တူင်ႉဝႆႉတိၵ်းတိၵ်း ယၢင်ႈယူႇ ယၢင်ႈယူႇ ၶွတ်ႇယဝ်ႉ။ မိူဝ်ႈယၢင်ႈၵေႃႈ ဢမ်ႇပႃးမိူဝ်ႈတမ်း မိူဝ်ႈတမ်းၵေႃႈ ဢမ်ႇပႃးယၢင်ႈ ယၢင်ႈယဝ်ႉ ယၢင်ႈမိူၼ်ဝူလူင်းၵႂႃႇ ပဵၼ်မိူဝ်ႈမၼ်းၸႃႉယုၵ်ႉတိၼ်မၼ်း ပဵၼ်မိူဝ်ႈၸႃႉယၢင်ႈၵႂႃႇ ယဝ်ႉ မိူဝ်ႈမၼ်းၵႂႃႇတမ်းသႂ်ႇၼႆၵေႃႈ ၺၢၼ်ႇမၼ်းၼၼ်ႉ တၼ်းႁၼ်မႃး ႁဵတ်းသင်လႄႈမၼ်းႁၼ်ၼႆ ဢၼ်ႁၼ်ၼၼ်ႉပဵၼ် ဢႃႇယုင်ႇ မၸ်ႉၸယႃႇဢႃႇယုင်ႇ ၸိတေႃးသိ မတ်ႉတေႃးတတိ မၢၼ်ႈၶဝ်ဝႃႈ မၸ်ႉၸယႃႇဢႃႇယုင်ႇဝႃႈ တီႈၵိၼ်ယၢင်ႈၵႂႃႇၼၼ်ႉ ပဵၼ်ဢႃႇယုင်ႇ တီႈမၢတ်ႈၸွမ်း ၸိတေႃးသိ ယၢင်ႈယဝ်ႉ ဢၼ်ၸႂ်ႁူႉၸွမ်းလူင်းၵႂႃႇၼၼ်ႉ ပဵၼ်ၸႂ် ဢၼ်ႁူႉၸွမ်း ႁူႉၸွမ်းၼၼ်ႉပဵၼ်ၸႂ် မတ်ႉတေႃးတတိ ယၢင်ႈယဝ်ႉၼႆ ဢဝ်သတိၼၼ်ႉ မၢတ်ႈၸွမ်းၸွမ်း ဢၼ်သတိမၢတ်ႈၸွမ်းၸွမ်းၼၼ်ႉ ပေႃးၼႆၸိုင် ပႃးၺၢၼ်ႇယဝ်ႉၼၼ်ႉ သတိပႃးၺၢၼ်ႇ ၵႂႃႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈမႃၵႂႃႇ မူၵႂႃႇ ဝူဝ်းၵႂႃႇ ၵႂၢႆးၵႂႃႇ သတ်းတိရိတ်ႉသၢၼ်ႇၵႂႃႇ ဢမ်ႇၸႂ်ႈ၊ ၵူၼ်းမိူၵ်ႈၵႂႃႇ ဢမ်ႇၸႂ်ႈ၊ ပဵၼ်ပိၺ်ႇၺႃႇသီႇ သူႇတေႃႇၵွင်းၶဝ် ယၢင်ႈၵႂႃႇၼႆလႄႈ ၸင်ႇဝႃႈ ႁူႉၸၵ်းၸွမ်း ႁူႉၸၵ်းၸွမ်းၵႂႃႇတီႈၼၼ်ႈ ပေႃးၼႆ ၼၼ်ႉ ပႃးၺၢၼ်ႇ ၺၢၼ်ႇၼၼ်ႉၼႃႇ မၼ်းၵႂႃႇႁူႉၼၼ်ႉယဝ်ႉ ႁူႉသႂ်ႇၵႃႈၼၼ်ႉ။ ၺႃႇၼၼ်ႇတိ ယထႃႇသၽႃႇဝံ ၸႃႇၼႃႇတိ ပရိစ္ဆေတိ ထေႃးထေႃးၼိ တိတႃႇတိ ဢိတိ တသ်မႃႇ ထေႃးထေႃး ထေႃးထေႃးၼိ တိတႃႇ တေႃးၸွင်ႇ ၺႃႇၼင်ႇ ၺၢၼ်ႇမီႇဢီႇ ဢၼ်လူင်ႉပွင်ႇႁၼ် ယၢင်ႈယဝ်ႉ ယၢင်ႈယဝ်ႉၼႆ လူင်းၵႂႃႇၼၼ်ႉ ယိၼ်းႁၼ်ၸွမ်း ႁၼ်ၸွမ်း ၵမ်းယဝ်ႉၵမ်းၼိုင်ႈ ၶုပ်ႉမွတ်ႇ ၶုပ်ႉမွတ်ႇ ပေႃးၺၢၼ်ႇၵႄႇမႃး တေႁၼ်မႃးတိၵ်းတိၵ်းယဝ်ႉ။ တင်းဢၼ်မၼ်းႁူႉသႂ်ႇမူတ်းၵႂႃႇ ႁူႉမူတ်းၵႂႃႇ ႁူႉမူတ်းၵႂႃႇ ဢၼိၵ်ႉၸၵေႃႈ ပဵၼ်ဢၼ်မၼ်းဢမ်ႇၸႅင်ႈၼႆၼၼ်ႉ တုၵ်ႉၶၼႆႉၵေႃႈ ႁၼ်ဢၵတိမၼ်း ဢၼ်လႆႈပဵၼ် တီႈလႆႈလူႉၵႂႃႇၼၼ်ႉ လူႉၵႂႃႇယဝ်ႉ ၶိုၼ်းပေႃႇပဵၼ်ထႅင်ႈ သင်ႇၶႃႇရတြႃး သိုပ်ႇၵၼ်ယူႇတိၵ်းတိၵ်း ယဝ်ႉဝၢႆးၼၼ်ႉ ပဵၼ်တုၵ်ႉၶတြႃး ပဵၼ်ယဝ်ႉယဝ်ႉ ယႃႇပေပဵၼ် ပေႃးပဵၼ်ယဝ်ႉ ယႃႇပေမွတ်ႇ ပေႃးမွတ်ႇယဝ်ႉ ယႃႇပေၶိုၼ်းပဵၼ် ဢမ်ႇတၼ်းၼိုင်လႆႈၼိူဝ်မၼ်း။ သၽေႃးတြႃး သုတ်းၵႂႃႇ သုတ်းၵႂႃႇၼၼ်ႉၼႆၵေႃႈ ပေႃးႁႅင်းဢိၼ်ႇတြီႇယ ၵမ်ႇမလ သီႇလ မၼ်းပျေႉၸုင်ႇတဵမ်ထူၼ်ႈမႃး ပေႃးၼႆၸိုင် ႁၼ်မႃးယဝ်ႉ။ ဢၼ်ႁၼ်မႃးဢၼ်ၼၼ်ႉ ပေႃးၼႆၸိုင် ဢမ်ႇမၼ်ႈဢမ်ႇၸႄႈသင်သေမဵဝ်းၼႆလႄႈ ဢၵျွင်းဢမ်ႇမၼ်ႈ ဢမ်ႇမၼ်ႈဢမ်ႇၸႄႈၼႆၵေႃႈ ၶွၼ်ၼိုင်ႈယဝ်ႉၶွၼ်ၼိုင်ႈ တူဝ်ၼၼ်ႉၵေႃႈ ဢမ်ႇၸႄႈ ၸႂ်ၼၼ်ႉၵေႃႈ ဢမ်ႇၸႄႈ ၸႂ်ဢၼ်ႁူႉၼၼ်ႉၵေႃႈ တင်းဢၼ်ႁူႉမိူဝ်ႈမၼ်းယၢင်ႈ တင်းဢၼ်ႁူႉမိူဝ်ႈမၼ်းၸမ်ႉ ဢမ်ႇၸႂ်ႈၵမ်းလဵဝ်ၵၼ်။ ၸႂ်ၼၼ်ႉၵေႃႈ ပဵၼ်ဢၼိၵ်ႉၸ။ တူဝ်ၼၼ်ႉၵေႃႈ ယၢင်ႈယဝ်ႉ တူဝ်ၼၼ်ႉၵေႃႈ ဢမ်ႇၸႂ်ႈၵမ်းလဵဝ်ၵၼ် ပဵၼ်ယူႇ ဢၼိၵ်ႉၸၼင်ႇၵဝ်ႇ။ ၵွပ်ႈပိူဝ်ႈဢၼိၵ်ႉၸၼၼ်ႉလႄႈ သမ်ႉၸၢင်ႈသဵင်ႈၵႂႃႇ သဵင်ႈၵႂႃႇ တုၵ်ႉၶ။ ယႃႇပေမေႃ ပေႃးယၢင်ႈ ယႃႇပေသုတ်း ယႃႇပေၵိုတ်း ဢမ်ႇဝႃႈလၢႆ ၼႆလႄႈ ဢၼိၵ်ႉၸတြႃး တုၵ်ႉၶတြႃး ဢၼတ်ႉတတြႃး ဢၼ်ဝႃႈလွတ်ႈဢၼိၵ်ႉၸ တုၵ်ႉၶ ဢၼတ်ႉတသေလႄႈ ဢၼ်ဝႃႈၼၼ်ႉ ၼၼ်ႉလႄႈ ၵွင်ႉဝႃႈလၢတ်ႈဢဝ်တူၵ်းတိုဝ်ႉမၼ်းၵွႆး။ ဢၼ်တူၵ်းတိုဝ်ႉမၼ်းၵွႆးၼၼ်ႉ မိူဝ်ႈၼိုင်ႈ ၽတ်းၸႃးမီးယႃႈယၢဝ်း ၽိတ်းပွမ်ၽိတ်းၸၢင်း လဵင်ႉယၢင်းၸႃႇတိ ၽူဝ်ႇၸယူႇပတေႇၵေႃး သၽေႃးၽတ်းၸႃးမီးယႃႈၼၼ်ႉ ပဵၼ်ငၢၼ်းမႃး။ ပေႃးပဵၼ်ငၢၼ်းမႃးၼႆ ၸၢမ်းယႃႈငၢၼ်းၵေႃႈၼႆ ၵတ်ႉၼႃႇၼႆ ပေႃးၵူၼ်းပဵၼ်ငၢၼ်းမႃး ဢဝ်ၸၢမ်းမၼ်းၵႂႃႇၽတ်း ဢဝ်လၢႆလၢႆၼၼ်ႉ ပေႃးၼႆ ငၢၼ်းမၼ်းဢမ်ႇပဵၼ်။ မိူဝ်ႈလႂ်ပွင်ပဵၼ်ၶွင်ယႃႈယႃလီငၢမ်းယဝ်ႉလႄႈ ၵမ်းၼႆႉ မႃးၶိုၼ်ႈၵႄႈၼမ်ႉမၼ်းလီငၢမ်းငၢမ်း ဢွၵ်ႇပၼ်မၼ်းၼႆ ငၢၼ်းဢွၼ်ႇပီႇမႃး တႃဢွၼ်ႇမိုၼ်းမႃးယဝ်ႉ။ ၼၼ်ႉပဵၼ်ဢုပမႃႇ။ ဢုပမေႇယမၼ်းၵေႃႈ ၼႂ်းၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃး တူဝ်ၸႂ်ႁဝ်း ဢၼ်ပဵၼ်ဢၵုသူဝ်ႇလူင် ၼုၵ်ႉၵပ်းၸပ်းဝႆႉယူႇၼၼ်ႉ ပေႃးမၢတ်ႈသတိတြႃး တွင်းသႂ်ႇ တွင်းသႂ်ႇမႃးၼႆ ႁၼ်မႃးယဝ်ႉ။ ဢၼိၵ်ႉၸတြႃး တုၵ်ႉၶတြႃး ဢၼတ်ႉတတြႃး။ ပေႃးႁၼ်ဢၼိၵ်ႉၸတြႃး တုၵ်ႉၶတြႃး ဢၼတ်ႉတတြႃးၼႆၵေႃႈ ဢၼ်ၼၼ်ႉ ႁွင်ႉဝႃႈ ဝိပသ်သၼႃႇယဝ်ႉ။ ဢၼ်ၼၼ်ႉ ႁွင်ႉၼၼ်ႉ ပဵၼ်ၺၢၼ်ႇဝႃႈ ၺႃႇၼၼ်ႇတိ ၺႃႇၼင်ႇ ၺႃႇၼၼ်ႇတိ ၺၢၼ်ႇ ၺၢၼ်ႇႁူႉလီၵႃႈ ၺၢၼ်ႇ ၺၢၼ်ႇဢၼ်ဝႃႈၸိုင် ယထႃႇသၽႃႇဝံ ႁူၵ်းမၢၼ်ႇတိဢတၢႆႇ ၸွမ်းၼင်ႇသိုဝ်ႈၸႂ်ႈတႄႉ ဢၼ်လႂ်သိုဝ်ႈၸႂ်ႈတႄႉ မၢၼ်ႇတႄႉၼၼ်ႉယဝ်ႉ ယၢင်ႈယဝ်ႉၼႆ ယၢင်ႈတႄႉ ၼႆ ဝိၸႃႇမၼပိၺ်ႇၺႃႇ ၸိုဝ်ႈပႃးပိၺ်ႇၺႃႇၽေလႃႇၼႆႉ ပေႃးဢမ်ႇပႃးပိၺ်ႇၺႃႇၵေႃႈ ဢမ်ႇၸၢင်ႈဝႃႈႁိုဝ် တေလႆႈၸႂ်ႉတီႈၼိူဝ်ပိၺ်ႇၺႃႇၼႆႉယဝ်ႉ။ ပိၺ်ႇၺႃႇၼႆႉ ႁႂ်ႈၸၢင်ႈ ပရမတ်ႉႁႂ်ႈထၢင်ႇ ဢၼ်ဝႃႈ ဢၵျွင်းဝႃႈ မၼ်းပဵၼ်ပရမတ်ႉထသၽေႃးတြႃး ၸၢင်ႈၸၢင်ႈၸႅတ်ႈၸႅတ်ႈ တူဝ်လႄႈၸႂ်ၼႆႉ ပေႃးၸၢင်ႈဝႃႈ ဢဝ်ဢိၼ်ႇတြီႇယ သမလ သီႇလ သီႇလၼႆႉၵေႃႈ ၵိုတ်းၵပ်းၸပ်းၵၼ် ႁူႉၸွမ်း လီလီ လီလီလူင်းၵႂႃႇ ပေႃးၼႆၸိုင် ၼၼ်ႉပဵၼ် ဢိၼ်ႇတြီႇယ သမလ သီႇလ ၸႂ်ဢမ်ႇၽုင်ႉၽႄႈလႄႈ လႃႈဢမ်ႇၵႂႃႇတႂ်ႈမိုဝ်းၼိူဝ် တွင်းၵပ်းၸပ်းသႂ်ႇတီႈတွင်း တီႈတွင်းၼၼ်ႉ ႁွင်ႉဝႃႈ သတိပထၢၼ်ႇ။ သတိၼႆႉ ဢမ်ႇလူင်လိုမ်းတွင်း ပထၢၼ်ႇၼႃႇ တီႈမၼ်းတွင်းတီႈ ၼၼ်ႉလႄႈ တွင်းတီႈ မိူဝ်ႈႁဝ်းၽၢႆႇသၢင်းၸၢၼ်ႇၵေႃႈ တွင်းတီႈၵိၼ် ၸုၵ်းၶွတ်ႇယၢဝ်း ၸုၵ်းယၢဝ်း တွင်းမိူဝ်ႈၸုၵ်း ဢၵျွင်းဢၶၼ်ႇထႃႇလူင် ၸုၵ်းၵႂႃႇၼၼ်ႉ မၼ်းယိမ်လူးၼၼ်ႉၼႆၵေႃႈ ႁူႉၸၵ်းဢဝ်ၵႃႈတီႈတူဝ်တုၵ်ႉၼၼ်ႉယဝ်ႉ။ ဝႃႇယဝ်ႉ ဝႃႇယဝ်ႉ ဢမ်ႇၼၼ်ၵေႃႈ လႄႉယဝ်ႉ လႄႉယဝ်ႉ ဢမ်ႇၼၼ်ၵေႃႈ ပိၼ်ႇယဝ်ႉ ပိၼ်ႇယဝ်ႉ ဢမ်ႇၼၼ်ၵေႃႈ ပႆယဝ်ႉ ပႆယဝ်ႉ ၶႂ်ႈဝႃႈႁိုဝ်ဝႃႈ ပိင်ႇၺၢပ်ႈၼၼ်ႉ ဝႆႉလႄႈ ႁူႉသႂ်ႇ ႁူႉသႂ်ႇ တူဝ်လႄႈၸႂ် ၸႂ်လႄႈတူဝ်ၼႆႉ ပႃးၵၼ်တူင်ႉယုၵ်း ယုၵ်းပေႃးၼႆၸိုင် ပေႃးတူၺ်းၵႂႃႇတိၵ်းတိၵ်း တူၺ်းၵႂႃႇတိၵ်းတိၵ်း ၵမ်းၼႆႉ ယၢင်ႈယဝ်ႉ ၶွတ်ႇတီႈၵႃႈထႅင်ႈ ၶႂ်ႈၼင်ႈယဝ်ႉ ၼႂ်းၸႂ်ၼၼ်ႉပဵၼ်မႃး တုၵ်ႉယဝ်ႉ ဝႃႇယဝ်ႉ ဝႃႇယဝ်ႉ တေဢဝ်တၢင်းၼႃႈၼင်ႈသမ်ႉမတၢင်ႇ ၶႂ်ႈသုတ်းၶိုၼ်းယဝ်ႉ သုတ်းၶိုၼ်းယဝ်ႉ ၶႂ်ႈ ဢၼ်ဝႃႈၼၼ်ႉ ပဵၼ်ဢၵျွင်းတြႃး သုတ်းၶိုၼ်းယဝ်ႉ ဢၼ်သုတ်းၶိုၼ်းၼၼ်ႉ သမ်ႉပဵၼ်ဢၵျူဝ်းတြႃး ပေႃးဝႃႈဢၵျွင်းဢၵျူဝ်းၼႆၵေႃႈ ၼႆလႄႈ ရုပ်ႈတြႃးၼၢမ်ႇတြႃးၼႆႉ ၼႃႇမင်ႇ ၵိတ်ႉသတိ ၵႃႇမတႃႇယ ရူႇပင်ႇ ၵိတ်ႉသတိ ဢၼ်ပဵၼ် ဢၼ်လႆႈၵႂႃႇပႃႈၼႃႈ ဢၼ်သုတ်းၶိုၼ်းပႃႈလင် ဢၼ်သုတ်းၶိုၼ်းပႃႈလင် ပတိၵ်ႉၵၼ်ႇတေႇ တၢမ်ႇပၸႃႇၼၵႃႇရီႇ ႁေႃးတိ မိူဝ်ႈသုတ်းၶိုၼ်းပႃႈလင်ၼႆၵေႃႈ ႁူႉၸွမ်း ဢဝ်တၢမ်ႇပၸႃႇၼၵႃႇရီႇ သၢင်ႈထၢင်ႇဢၼ်ၼၼ်ႉ ဢၼ်ၸႂ်ႁဝ်းၵိုၵ်းၵပ်းၵပ်းၵၼ်ၼၼ်ႉ သမ်ႇမႃႇသင်ႇၵပ်ႉပ ယၢမ်ႈႁႂ်ႈမၼ်းၵူမ်ႈမႅၼ်ႈ ဢၼ်ႁၼ်မႅၼ်ႈၼၼ်ႉ ပဵၼ်သမ်ႇမႃႇတိတ်ႉထိၺၢၼ်ႇၵမ်းလဵဝ်ယဝ်ႉ။ ဢၼ်ႁၼ်မႅၼ်ႈ သႂ်ႇၼိူဝ်မၼ်း ၽွင်းရုပ်ႈတြႃးပဵၼ် ၼၢမ်ႇတြႃးပဵၼ် ယၢမ်းၽွင်းပိတ်ႉၸုပၢၼ်ႇ ယၢမ်းၽွင်းပိတ်ႉၸုပၢၼ်ႇၼၼ်ႉ ယေႃႈယဝ်ႉ ဢၶႂ်ႈ ဢၶႂ်ႈ ယၢမ်းၽွင်း ယၢမ်းၽွင်း ၶီႈယဝ်ႉ ၼင်ႈယဝ်ႉ ၸႅတ်ႈယဝ်ႉ လီယဝ်ႉ ပေႃးလီၼႆ လီၼႆႉ မၼ်းသမ်ႉမီးၸမ်ၵႂႃႇ ၶႂ်ႈလႅၼ်ႈၵႂႃႇၼႆၵေႃႈ လႅၼ်ႈယဝ်ႉ ၼႆၵေႃႈ ၸႂ်ၸႂ်မၼ်းၼင်ႇၵဝ်ႇ ၼႃႇမင်ႇ ၵိတ်ႉသတိ ၵႃႇမတႃႇယ မိူၼ်ၵၼ်ၼႃႇ ၸႂ်ၸႂ်မၼ်းလႅၼ်ႈ ၸင်ႇလႅၼ်ႈ မၼ်းတေႁၼ်မႃးတိၵ်းတိၵ်း ပိူင်ၼၼ်ၵေႃႈ မၼ်းတူၵ်းၵႆဢွၵ်ႇ ၶႂ်ႈတိုတ်ႉမႃး တိုတ်ႉမႃးယဝ်ႉ တိုတ်ႉမႃးယဝ်ႉ တီႈၵႃႈထႅင်ႈၼၼ်ႉ သမ်ႉမီးမႆႉဢွၼ်ႇ ၶႅင်မၼ်းၼၼ်ႉ ၶႂ်ႈယုၵ်ႉယဵပ်ႇၼႆၼႆႉ ယုၵ်ႉယဝ်ႉ တမ်းယဝ်ႉ ယုၵ်ႉယဝ်ႉ တမ်းယဝ်ႉ ယဝ်ႉၼႆႉ ၼႆႉ ၼိတိင်ႇၼေႃးဝႃႇ ထၢႆႇမီႇမူႇလီႇ ၼိတိင်ႇၼေႃးမီႇတီႇ ထၢႆႇဢီႇႁူႇ ပၸႃႇၼႃႇတိ တိယႃႇဢီႇ မိူဝ်ႈၼၼ်ႉၵေႃႈ ႁႂ်ႈႁူႉဢွၼ်ႇဝၢင်း ႁဵတ်းၸိူင်ႉၼႆႁူႉၵွၼ်ႇ ၸွင်ႇတေၸႂ်ႈသူႇတေႃႇၵွင်းတြႃး ႁူႉယဝ်ႉ။ ၵူၼ်းမိူဝ်ႈႁူႉၸႂ် ပဵၼ်သူႇတေႃႇၵွင်းတြႃး ႁူႉယဝ်ႉ။ ရုပ်ႈတြႃး ၼၢမ်ႇတြႃး တူၺ်းတိၵ်းတိၵ်း ပေႃးၼႆ ၶႂ်ႈဢိင်ယဝ်ႉ။ ၵူၼ်ႈၼႆႉ ၵူၼ်ႈၼႆႉ တူၺ်းတီႈၵူၼ်ႈၼႆႉ ၵူၼ်ႈယဝ်ႉ ၵူၼ်ႈယဝ်ႉ။ ဝေႇတၼႃႇၼုပသ်သၼႃႇ သတိပထၢၼ်ႇၼႆႉၵေႃႈ တိုၵ်ႉမႃးတီႈၵူၼ်ႈၼၼ်ႉၼႆႉ ၵူၼ်ႈယဝ်ႉ ၵူၼ်ႈယဝ်ႉ ၶႂ်ႈဢိင်ယဝ်ႉ။ တူၺ်းမၼ်းၸဝ်ႈမႃးၼႆႉၼေႃႈ တူၺ်းမၼ်းၸဝ်ႈမႃးၼႆႉ ၶႂ်ႈဢိင်ယဝ်ႉ ၵိုင်ႇယဝ်ႉ ဢိင်ယဝ်ႉ ၼႆႉ တွင်းၸွမ်းယၢမ်းၽွင်းပိတ်ႉၸုပၢၼ်ႇ ယၢမ်းၽွင်းပိတ်ႉၸုပၢၼ်ႇ မိူဝ်ႈဝႃး သြႃႇမူးလိင်ႇႁဝ်း သၢင်ႈလၢင်းၼႆႉ မိူဝ်ႈဝၼ်းသိုၼ်းၼႆႉ မိူၼ်ၸိူင်ႉၸၢၵ်ႈႁဵၼ်းတြႃးပၼ်ႇ ပေႃးၸၢၵ်ႈတြႃးဢမ်ႇပၼ်ႇၵေႃႈ ပတိၸ်ႉၸသမုပ်ႉပၢတ်ႈပၼ်ႇယူႇတိၵ်းတိၵ်းယဝ်ႉ။ မိူၼ်ၸိူင်ႉၸၢၵ်ႈၶဵဝ်ႈမႃဢၼ်ၼၼ်ႉ ဢၼ်ဝႃႈၼၼ်ႉ ပရိၵ်ႈၶၢတ်ႈ တူၺ်းတၢင်းၼွၼ်းၸၢင်း လႆႈယိၼ်းလႆႈထွတ်ႇ လႆႈႁၼ်တင်းတူဝ်လိၵ်ႈသေ ဢွၼ်ၵၼ်ႁဵတ်းပရိယတ်ႉမႃး တႃႇ 2 ဝၼ်းၼၼ်ႉၼေႃႈ။ ၼၼ်ႉယဝ်ႉ ၼႆႉ တြႃးၼေႃးဝႃႈ လႅင်းပီႇမူႇလီႇ မိူဝ်ႈႁဝ်းဢိင်ၵေႃႈဝႃႈ တြႃးၼေႃးမီႇတီႇ လႅင်းဢီႇႁူႇဢီႇ ၵိုင်ႇယဝ်ႉ ဢိင်ယဝ်ႉ ဝႃႈၼႆသေလႄႈ ပၸႃႇၼႃႇတိ တိယႃႇဢီႇ ႁႂ်ႈလႆႈႁူႉၸွမ်းဢႃႈ။ ႁူႉဢၼ်ဝႃႈၼၼ်ႉ တေႁူႉလၢႆလၢႆ ဢိင်ဢဝ်ႁဵတ်းၼႆ မၼ်းတွင်းၸိုဝ်ႈ ႁႂ်ႈႁူႉၸွမ်း ဝႃႈႁဵတ်းၼႆ တွင်းသႂ်ႇ တွင်းသႂ်ႇတီႈ ဢၵျွင်းဝႃႈ တူဝ်လႄႈၸႂ် ၸႂ်လႄႈတူဝ်ၼႆႉ သွင်ၶႃပိုင်ႈဢိင်ၵၼ်ယူႇ ၶၢမ်ႈၽၢတ်ႇယၢၼ်ၵၼ်ႁဵတ်းပွၵ်ႈ။ ၸႂ်ၼႆႉ တဵၵ်းၸႂ်မၼ်းယူႇတိၵ်းတိၵ်း ၸႂ်မၼ်းယူႇတိၵ်းတိၵ်း။ ရုပ်ႈတြႃးၼႆႉ မၼ်းဢမ်ႇမေႃသင် မၼ်းၵူၼ်းမေႃပဵၼ်လႄႈလူႉၵွႆ။ ဢၼ်ႁူႉၼႆႉ ပဵၼ်ၼၢမ်ႇတြႃး ၼၢမ်ႇဢၼ်ဝႃႈၼႆႉ ႁွင်ႉဝႃႈၸႂ် ၸႂ်ဢၼ်ဝႃႈၼႆႉ ပဵၼ်ႁွင်ႉဝႃႈၼၢမ်ႇၸေႇတသိၵ်ႈၼၼ်ႉယဝ်ႉ။ ၼၢမ်ႇၸေႇတသိၵ်ႈ ၼၵူဝ်ႇဝိၺိၺ်ႇ ၸႂ်ၸႂ်လူင်ၼၼ်ႉၼႆႉ ႁူႉႁင်းမၼ်း ႁူႉယူဝ်းယူဝ်းဝႆႉမၼ်းၼၼ်ႉ ဢၼ်ၸၢင်ႈႁူႉဝႃႈ မၼ်းဢိင် မၼ်းၼင်ႈ မၼ်းၼွၼ်း မၼ်းယုၵ်ႉ မၼ်းယၢင်ႈ မၼ်းၽႆ မၼ်းၵုမ်ႇ မၼ်းၵိုင်ႇ တင်းမူတ်းတင်းသဵင်ႈ မေႃတၢင်ႇတီႈ ၸေႇတသိၵ်ႈ ၼၢမ်ႇတြႃးၼၼ်ႉ ႁူႉမႃးႁင်းမၼ်းၸိူင်ႉၼၼ်ယဝ်ႉ။ ၼၼ်ႉလႄႈ ပေႃးတူၺ်းၵႂႃႇတိၵ်းတိၵ်း တူၺ်းၵႂႃႇတိၵ်းတိၵ်း ပေႃးၼႆၸိုင် ပဵၼ် ၶႂ်ႈပဵၼ် မွတ်ႇယဵၼ် ၶႂ်ႈပဵၼ် မွတ်ႇယဵၼ် သဵတ်ႈၸႃႇသီႇပႃးၼႆႉၵေႃႈ ပေႃႇမႃးၵိုၵ်းၵပ်းၵၼ်ၼၼ်ႉၵမ်းလဵဝ်ဢႃႈ။ ၶႂ်ႈပဵၼ် မွတ်ႇယဵၼ် ၶႂ်ႈပဵၼ် ဢၼ်ၸႂ်ၶႂ်ႈၼၼ်ႉ တေႃႇသူၼ်းသမုတယသဵတ်ႈၸႃႇ ၶဝ်ဝႃႈ ဢၼ်ယၢင်ႈၵႂႃႇၼၼ်ႉ ၶႂ်ႈယၢင်ႈဢဝ် သမုတယသဵတ်ႈၸႃႇ ယၢင်ႈယဝ်ႉၼၼ်ႉ ၼၼ်ႉပဵၼ်တုၵ်ႉၶသဵတ်ႈၸႃႇ ယၢင်ႈယဝ်ႉ။ ဢၼ်ႁဝ်းမၢတ်ႈၸွမ်းၼၼ်ႉ မၵ်ႉၵသဵတ်ႈၸႃႇ ယၢင်ႈယဝ်ႉၼႆ။ ဢၼ်ႁဝ်း ဢၼ်ႁူႉၸွမ်းမိူဝ်ႈမၼ်းယၢင်ႈၵႂႃႇ လေႃးၽဢမ်ႇပဵၼ် တေႃးသဢမ်ႇပဵၼ် မေႃးႁဢမ်ႇပဵၼ် မွတ်ႇယဵၼ်ၵႂႃႇႁင်းၶဝ်ၼၼ်ႉ ပေႃးၼႆၸိုင် ၼၼ်ႉပဵၼ်ၼိရေႃးထသဵတ်ႈၸႃႇ ပရိဝေႇထၵေႃႈပဵၼ်မႃးၼၼ်ႉၵမ်းလဵဝ်။ လေႃးၵီႇ ပေႃးထိုင် ၺၢၼ်ႇတြႃးၵႄႇယွင်ႈမႃးယဝ်ႉ ပဵၼ် ဢရိယႃႇမၵ်ႉၺၢၼ်ႇၼၼ်ႉမႃး ဢရိယႃႇမၵ်ႉၼၼ်ႉမႃး တႅပ်းပၼ်မိူဝ်ႈလႂ်ၸိုင် ဢၼ်ၼၼ်ႉ ၶဝ်ႈၵႂႃႇၼႂ်းလေႃးၵုတ်ႉတရႃႇပုၼ်ႉယဝ်ႉ။ ၼႂ်းလေႃးၵီႇၼႆႉၵူၺ်းၵေႃႈ လေႃးၵီႇမႅတ်ႉဝႃႈ ႁၼ်ပေႃးထူပ်းလႆႈယူႇၵမ်းလဵဝ် ထူပ်းလႆႈယူႇၵမ်းလဵဝ်။ ဢၼ်ၼၼ်ႉ ပေႃးသႃႇသၼႃႇၽြႃးပဵၼ်ၸဝ်ႈဢမ်ႇမီးၼႆ ယႃႇပေၵူဝ်ၺႃးပွၵ်ႈ ၼေႃႈ ယႃႇပေၵူဝ်ၺႃးပွၵ်ႈလႃႈ။ ဢၼ်ၼၼ်ႉ ဢၵျွင်းဝႃႈ ရုပ်ႈတြႃး ၼၢမ်ႇတြႃးၼႆႉ ၶႃႈပဵၼ်ဢၼိၸ်ႉၸတြႃးဝႆႉ ပဵၼ်ဝႆႉတုၵ်ႉၶတြႃးဝႆႉ ဢၼတ်ႉတတြႃးဝႆႉ။ ဢၼ်ႁဝ်းဝႃႈမႃး ဢဝ်ၸဵမ်လိၵ်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼ်ဝႃႈၼၼ်ႉၼႆၵေႃႈ မၼ်းဢမ်ႇၸႂ်ႈဝႃႈ ၵတိသင်ႇ ဢမ်ႇၸႂ်ႈဝႃႈ တီႈရုပ်ႈၼၢမ်ႇတူဝ်ၸႂ်ၼႆႉယဝ်ႉ ပဵၼ်ဢၼိၸ်ႉၸယူႇသေႇသေႇ ပဵၼ်တုၵ်ႉၶယူႇသေႇသေႇ ပဵၼ်ဢၼတ်ႉတယူႇသေႇသေႇ ဢမ်ႇဢုပ်ႉပိူင်ႇလႆႈ တိုၼ်းဢုပ်ႉပိူင်ႇလႆႈ လႃးလႃးယဝ်ႉ။ လီၸႃႉမီးတီႈၸႂ် မူတ်းသႂ်မီးတီႈႁူႉ။ လီၸႃႉၼႆႉ မီးတီႈၸႂ်ၼႆႉယဝ်ႉ။ မီးတီႈၸႂ်ၼႆႉ မူတ်းသႂ်မီးတီႈႁူႉ။ ပေႃးႁူႉသႂ် ႁူႉသႂ်ဝႃႈၼႆ ပၢင်ႇသဵင်ႈ ပၢင်ႇသဵင်ႈဢွၵ်ႇမႃးတီႈၵႄႈဝႃႈ ၼႂ်းတူဝ်ၶၼ်ႇထႃႇႁဝ်းၼၼ်ႉ ဢၼ်ပဵၼ် ဢၵုသူဝ်ႇၵၢမ်ႇတြႃးၼႆႉၵေႃႈ ပၢင်ႇၵႂႃႇပဵၼ်ၵမ်း ပဵၼ်ၵမ်း ဝိၵ်ႉၸုပ်ႉပႃႇတေႃးဝ ဢႃႇၵႃႇတိ မိူၼ်ၽႃႉမႅပ်ႈၵၢင်ႁၢဝ် ၽႃႉလမ်ၽိတ်းၽိတ်း မွၵ်ႇၵုမ်ႇတၼ်တိၵ်း ပေႃးၽႃႉမႅပ်ႈမႃးၵမ်း ပေႃးၽႃႉမႅပ်ႈမႃးၵမ်းၼႆၵေႃႈ ပၢင်ႇၵမ်း ပဵၼ်ၵၼ်ၼၼ်ႉ လုၵ်ႉၵၼ်ၼၼ်ႉ ၵဝ်ၼၼ်ႉၵေႃႈ ႁဝ်းႁၼ်ၽႃႉမႅပ်ႈၼၼ်ႉယဝ်ႉ မိူၼ်ၼၼ်ဝႃႈၼႆလူင် တီႈၼႂ်းၶၼ်ႇထႃႇ ရုပ်ႈတြႃး ၼၢမ်ႇတြႃးႁဝ်းၼႆႉ ပေႃးဢဝ်မႃးသတိတြႃးႁဝ်း တွင်းသႂ်ႇၼႆ ၽုပ်ႉမႃးၵမ်း ၽုပ်ႉမႃးၵမ်း ၽုပ်ႉမႃးၵမ်းၼႆႉ တွင်းဢၼ်ၼမ်ၼမ် ဝႃႈၼႆၸိုင် ၸိူဝ်းမၢၵ်ႈၸိူဝ်းၽူဝ်ႇၼႃႇ မိူၼ်ၼင်ႇၽႃႉမႅပ်ႈၼၼ်ႉၼႆႉ ၵႃႈတီႈရုပ်ႈတြႃး ၵႃႈတီႈၼၢမ်ႇတြႃးၼၼ်ႉ တူၵ်းမႃးပဵၼ်ၵမ်း ပဵၼ်ၵမ်း တတဵင်ႇၵ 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 ပေႃးတွင်းၵႂႃႇတိၵ်းတိၵ်း ပေႃးၼႆ ႁၼ်မႃး ဢၼိၸ်ႉၸတြႃး တုၵ်ႉၶတြႃး ဢၼတ်ႉတတြႃး။ ပေႃးဢၼိၸ်ႉၸတြႃး တုၵ်ႉၶတြႃး ဢၼတ်ႉတတြႃးၼႆႉ ဝိပသ်သၼႃႇတႅပ်း။ ပေႃးပႆႇႁၼ်ဢၼိၸ်ႉၸတြႃး ပႆႇႁၼ်တုၵ်ႉၶတြႃး ပႆႇႁၼ်ဢၼတ်ႉတတြႃး ဝိပသ်သၼႃႇပႆႇတႅပ်း။ ၸိူင်ႉၼင်ႇ ရုပ်ႈၼၢမ်ႇဢၼ်ဝႃႈမႃးတူဝ်ၸႂ်ၼၼ်ႉ ရုပ်ႈၼၢမ်ႇဢၼ်ဝႃႈမႃးတူဝ်ၸႂ်ၼၼ်ႉ ပေႃးဝႃႈၼွၵ်ႈသႃႇသၼႃႇၽြႃးပဵၼ်ၸဝ်ႈ တိုၼ်းဝႃႈလုမ်းလုမ်းဢမ်ႇႁူႉ၊ တိုၼ်းဝႃႈလုမ်းလုမ်းဢမ်ႇႁၼ်၊ တိုၼ်းဝႃႈလုမ်းလုမ်းဢမ်ႇႁၼ်ဢၼိၸ်ႉၸတြႃး ဢမ်ႇႁၼ်တုၵ်ႉၶတြႃး ဢမ်ႇႁၼ်ဢၼတ်ႉတတြႃး။ ႁၼ်ၼႆၵေႃႈ ပိူၵ်ႇၵိုၼ်းၼွၵ်ႈမၼ်းၵူၺ်းယဝ်ႉ သၢင်ႈသႅတ်ႈဢမ်ႇလႆႈ။ ၵွပ်ႈၼႆလႄႈ သႃႇသၼႃႇလူင်ၽြႃးပဵၼ်ၸဝ်ႈၼႆႉ မျၢတ်ႈၵႄႈ ၶဝ်ႈမႃးၺႃးသႃႇသၼႃႇမျၢတ်ႈလူင်ၽြႃးပဵၼ်ၸဝ်ႈၵႂႃႇသေယဝ်ႉလႄႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼ်ဝႃႈၼႆႉ သမ်ႉႁၼ်ထိုင်လီလီငၢမ်းငၢမ်း မေႃလွတ်ႈဢဝ်လၢႆလၢႆ မိူၼ်ၼင်ႇၽတ်းၸၢမ်းယႃ။ ၵွပ်ႈၼၼ် ဢၼ်ႁဝ်းဢွၼ်ၵၼ်ယုၵ်ႉယွင်ႈႁွင်ႉသုင်သႃႇသၼႃႇၽြႃးပဵၼ်ၸဝ်ႈလႄႈ ၵူႈတိုၵ်ႉၵူႈတႃႇ ၼႃႇမရူႇပ ပရိတ်ႉသေႇတၺၢၼ်ႇ တြႃးဢၼ်ဝႃႈ ႁႂ်ႈတတ်းတတ်းၶၼ်လႆႈ ရုပ်ႈၼၢမ်ႇတြႃးသွင်ဢၼ်ၼၼ်ႉၵူၺ်းၵွၼ်ႇလႃႈ။ ၺၢၼ်ႇပဵၼ်တြႃး ပၸ်ႉၸယပရိၵ်ႉၵႁ ဢၵျွင်းဢၵျူဝ်းၼၼ်ႉ ပေႃးႁၼ်ရုပ်ႈၼၢမ်ႇတြႃးသွင်ဢၼ် ပေႃးၵျၢင်ႉဝႃႈလီလီ ပေႃးၼႆ ပၸ်ႉၸယပရိၵ်ႉၵႁ ပဵၼ်ဢၵျွင်းဢၵျူဝ်းၵၼ်ဝႃႈၵေႃႈ တေႁၼ်မႃးယဝ်ႉ တေႁၼ်မႃးယဝ်ႉ။ ရုပ်ႈၼၢမ်ႇတူဝ်ၸႂ်ဢၼ်ဝႃႈၼႆႉၵေႃႈ ၼွၵ်ႈသႃႇသၼႃႇၽြႃးပဵၼ်ၸဝ်ႈ လူဝ်ႇဝႃႈ တိုၼ်းဝႃႈမၼ်းလီလုမ်းလုမ်းယဝ်ႉ တိုၼ်းႁူႉႁၼ်လုမ်းလုမ်းယဝ်ႉ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၵွၼ်ႇၸွင်ႇတေႁၼ် ၼင်ႇဝႃႈ ႁႂ်ႈႁဵတ်း ႁဵတ်းမျၢတ်ႈဝိပသ်သၼႃႇၼႆႉ ႁဝ်းၵေႃႈပေႃး ၸႂ်ႉပေႃးႁဵတ်းပၵ်းဢဝ်ၼၼ်ႉ ၼႄဝႆႉၼၼ်ႉ ၵွႆးဝႃႈ မုၼ်ၸၢင်းၶဝ် ဢႃႈ လၢႆႈၸိုဝ်ႈၼႂ်းသၽေႃးသၽႃႇဝၼႆႉ မိူၼ်ၵၼ်ဝႆႉလႄႈ ဝိပသ်သၼႃႇ ႁႂ်ႈႁဵတ်းၵႂႃႇဝႆးဝႆး ဢၼ်ဝႃႈ သႃႇဢုပၼ်ႇၼၼ်ႉၵေႃႈ မၼ်းပဵၼ်မႃး ႁႂ်ႈပေႃးႁၼ်လႆႈဝႆးဝႆး ဢၼ်ဝႃႈ ၽြႃးပဵၼ်ၸဝ်ႈၵေႃႈ ၸႂ်ႉႁဵတ်းဝႆးဝႆးၼႆ တူၺ်းဢဝ်တီႈၼႂ်းသႃႇဢုၼၼ်ႉလႃႈ။ မိူၼ်ၸိူင်ႉၼင်ႇ ၾႆးမႆႈႁူဝ်ဢႃႈ မိူၼ်ၸိူင်ႉဢဝ်ႁွၵ်ႇပၵ်းၼႂ်းၵၢင်ဢူၵ်းႁဝ်းဢႃႈ ထွႆ ထူၺ်ႈပႅတ်ႈၾႆး ၾႆးမႆႈႁူဝ်ၼၼ်ႉၵေႃႈ ဢဝ်ပႅတ်ႈၾႆး မွတ်ႇၾႆးမၼ်းပႅတ်ႈၾႆး ဢၼ်ဝႃႈ ဢၼ်မႃးၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉလႄႈ ၽၼ်းပေႃးတၢၼ်ႇလီလႆႈယဝ်ႉဢႃႈ ဢၼ်မွတ်ႇပႅတ်ႈၵိလေႇသႃႇ ႁႂ်ႈမၼ်းပေႃးပႄႉမူတ်းမူတ်းဝႃႈ ဢမ်ႇငၢႆႈ။ လႆႈၵႂႃႇတတဵင်ႇၵ တတဵင်ႇၵ ယဵဝ်ႈဢိတ်း ယဵဝ်ႈဢိတ်းၼၼ်ႉၵေႃႈ ပဵၼ်ဢၵျူဝ်းပုၼ်ႈပၢင်ႈႁၢင်ႈတူဝ် ႁင်းၽႂ်ႁင်းမၼ်း လႆႈႁင်းၽႂ်ႁင်းမၼ်းသေယဝ်ႉ။ ပေႃးၼႆယဝ်ႉ ပေႃးႁဵတ်းၵႂႃႇၼမ်ၼမ် ပေႃးၼႆၵေႃႈ ယၢင်ႈဢဝ်ႁူဝ်သၢင်းၸၢၼ်ႇ တေႃႇႁၢင်သၢင်းၸၢၼ်ႇၼႆႉ ယၢင်ႈဢဝ်ႁူဝ်သၢင်းၸၢၼ်ႇ တေႃႇႁၢင်သၢင်းၸၢၼ်ႇၼႆႉ ၵွၼ်ႇဢမႃႇသတိတြႃးမၼ်းၼမ်ၼၼ်ႉၼႆၸိုင် ၵမ်းလႂ်ၵေႃႈ ဢမ်ႇလုတ်ႈသေၵမ်း သေၵမ်းၼႆႉ ၼမ်ႉၺၢတ်ႈၵူႈၵမ်း ၵူႈၵမ်းဢေႃႈ။ လႆႈတတဵင်ႇၵ ၼိုင်ႈၵမ်း ၼိုင်ႈၵမ်း မိူၼ်ဢဝ်ၵဵပ်းတႅၵ်ႈၽၢၼ်ႇ ၵမ်းတႄႉတႄႉ ၵမ်းတႅၵ်ႈတႅၵ်ႈ ပေႃးၼႆၵေႃႈ ပၢၵ်ႇယၢင်ႈၼႆႉ ႁဝ်းတွင်းလႆႈပၢၵ်ႇယၢင်ႈၼႆၵေႃႈ ပဵၼ်ဝႃႈ လၢႆပျႃး ပၢၵ်ႇတႄႉ ႁႃႉ ဝၼ်းပျႃးပျႃး ပေႃးၵမ်းပျႃးပျႃး ပေႃးၼႆ ၵမ်းၸၢပ်ႈၸၢပ်ႈၼႆၵေႃႈ ပေႃးႁဝ်းယၢင်ႈၵႂႃႇပၢၵ်ႇၸၢပ်ႈၼႆၵေႃႈ ဢၼ်ၸႂ်ႈႁွင်ႉဝႃႈ ငိုၼ်းၸွႆႉၼၼ်ႉ ဢုပမႃႇတႅပ်းပဵၼ်ၼၼ်ယဝ်ႉ။ ႁဝ်းမႃးတွင်းသႂ်ႇ တွင်းသႂ်ႇတိၵ်းတိၵ်း ပေႃးၼႆ ၸႂ်ဢမ်ႇၽုင်ႉၽႄႈလႄႈ လၢဝ်းၵႂႃႇမိူဝ်းလႂ် ၵႂႃႇဝႃႈ ရုပ်ႈတြႃးၼႆႉတႄႉ မၼ်းမေႃလူႉၵွႆ မၼ်းႁူႉသင် ၸိူဝ်းၼၼ်ႉ ယုၵ်ႉတြႃးၼႆႉ မၼ်းမေႃပဵၼ်လူႉ တိၵ်းတိၵ်းၵူၺ်း၊ မၼ်းမေႃပဵၼ်ႁေလူႉ မေႃပဵၼ်ႁေလူႉယူႇတိၵ်းတိၵ်း။ ၼၢၼ်ႇတြႃးၼႆႉ သမ်ႉမေႃႁူႉလၢႆလၢႆၵူၺ်း၊ မၼ်းၵေႃႈဢမ်ႇမေႃသင်၊ မၼ်းမေႃႁူႉၼၼ်ႉၵူၺ်းယဝ်ႉ။ သွင်ၶႃၼႆႉ မၵ်းၵိုၵ်းၵပ်းၸပ်းၵၼ် မိူၼ်ႁိုဝ်ဝႆႉ ႁႄႉ ဢုပမႃႇၼေႃႈ၊ မိူၼ်ၵူၼ်းၵေႃႉၼိုင်ႈ ၵူၼ်းသွင်ၵေႃႉ၊ ၵေႃႉၼိုင်ႈတႃမွတ်ႇ တိၼ်လီမိုဝ်းလီ၊ တႃသမ်ႉမွတ်ႇ တိၼ်လီမိုဝ်းလီ။ ၵေႃႉၼိုင်ႈတႃသမ်ႉလႅင်း တိၼ်သမ်ႉပုတ်း မိုဝ်းသမ်ႉၶၢတ်ႇ။ ပိူၼ်ႈၸႂ်ႉၶႃပႂ်ႉႁိူၼ်းဝႃႈ၊ ၶွင်ၶိူဝ်းပႂ်ႉႁိူၼ်းၼႃႇ ၶိူဝ်း ဢၢႆႈၼႆႉၵေႃႈ တႃသမ်ႉမွတ်ႇ၊ တႃသမ်ႉမွတ်ႇ မီးတိၼ်မီးမိုဝ်းၵေႃႈ ဢမ်ႇၸၢင်ႈႁဵတ်းၵၢၼ်သင် ပႂ်ႉႁိူၼ်းၼႃႇ။ ဢၢႆႈၼႆႉၵေႃႈ တႃမိူဝ်ႈလႅင်းယဝ်ႉ မိုဝ်းၵေႃႈဢမ်ႇမီး တိၼ်ၵေႃႈဢမ်ႇမီး ၶိူဝ်းဢွၼ်ႇမၼ်းပႂ်ႉႁိူၼ်းၼႃႇ၊ ပႂ်ႉႁိူၼ်းယူႇ တင်းဝၼ်းတင်းဝၼ်းၼႃႇ။ ၵမ်းၼႆႉ တွင်ႉမႆႈၶဝ်ႈမႃး ၶဝ်ႈၽၵ်းၼၼ်ႉ ဢၢႆႈတိၼ်ပုတ်းမိုဝ်းၶၢတ်ႇ မုင်ႈႁၼ် ၶဝ်ႈၽၵ်းပိူၼ်ႈဝႆႉၼိူဝ်ၶိင်ႇ တီႈၶူင်ႇမေႃႈၶူင်ႇဝၢၼ်ႇၼၼ်ႉ မၼ်းႁၼ်ယူႇ။ ဢၢႆႈဢိူၺ်း ၼႆဢိူၺ်း မီးတိၼ်မီးမိုဝ်းလီ ၶဝ်ႈၵေႃႈႁၢမ်ႈလႆႈၵိၼ်ႁေၵေႃႈ ၵဝ်ႁၼ်ယူႇမႂ်း ၶဝ်ႈၽၵ်းမီးၵႃႈတီႈပုၼ်ႉ ၼိူဝ်ၶူင်ႇၼၼ်ႉ မႂ်းၵႂႃႇဢဝ်ၶဝ်ႈၽၵ်းၼၼ်ႉမႃး မႃးလဵင်ႉ ၸဝ်ႈမႂ်းဢဝ်မႃးႁႃး ဢဝ်မႃးလဵင်ႉၵဝ် မႃးႁႃးလႆႈၵိၼ်ဢေႃႈ။ မီးၵႃႈလႂ်ၵေႃႈ တွမ်ႉႁၼ်ၼႃႇ၊ ၵဝ်မီးတိၼ်မီးမိုဝ်းၸဝ်ႈၵေႃႈ တွမ်ႉႁၼ်ၶွင်ၶဝ်ႈၽၵ်းမီးၵႃႈလႂ်ၵေႃႈ မႂ်းႁၼ်မၼ်းၵႂႃႇဢဝ်လႃႈ ၵေႃႈႁိုဝ်လီၵႂႃႇ။ တိၼ်ၵေႃႈတွမ်ႉမီးၼႃႇ မိုဝ်းၵေႃႈ ၵေႃႈမီး ပုတ်းဢုင်ႇလိူင်ႇ ဝႆႉၵႃႈၸၢၼ်ႇပၵ်းမုၼ်ႇ လဵင်ႉၵဝ်ၼႆႉ တေႁိုဝ်မႃးၵေႃႈ ၵဝ်ႁၼ်ႁူဝ်မီးယူႇၼိူဝ်ၶဵင်ႇၼၼ်ႉၼႆႉ ၶဵင်ႇမီးတၢင်းလႂ်လႃႇ မီးတၢင်းၼၼ်ႉၼႆႉ ၵႂၢင်ႈတႄႉလႄႈႁႃးၼႆႉ တေႁိုဝ်ပေႃးလႆႈၵိၼ်ဢႃႈမႃး။ ပေႃးၼႆတႄႉ မႂ်းဢဝ်ၵဝ်ၶီႇၶေႃးမႂ်းၵႂႃႇလႄႈ၊ ၵဝ်ၶီႇၶေႃးမႂ်းၵႂႃႇ ပေႃးၼႆ ၵဝ်ၵေႃႈယူႇၼိူဝ်ၶေႃးမႂ်းလၢတ်ႈ၊ မႂ်းယိပ်းၵဝ်ဝႆႉ၊ မီးၵႃႈၼႆႉ ဢဝ်ယိပ်းဢဝ်ၼႆႉလႄႈ ယိပ်းဢဝ်ၼႆႉ ၵဝ်ၵေႃႈလၢတ်ႈမႂ်း၊ မႂ်းၵေႃႈယိပ်းဢဝ်မႃး၊ ၸႂ်ႈဢႃႈ မႂ်းတၢင်းၸၢမ်ႇမႂ်းၼႆႉၵေႃႈၸႂ်ႈ မႃးလႄႈ ပေႃးၼႆၼႆႉ ဢၢႆႈတိၼ်လီမိုဝ်းလီတႃမွတ်ႇၼၼ်ႉ ၸင်ႇဢဝ်ဢၢႆႈတိၼ်ပုတ်းမိုဝ်းၶၢတ်ႇမႃးၶီႇၶေႃးမၼ်းၼႃႇ။ ပေႃးၶီႇၶေႃးၼႆ လုၵ်ႉၵႂႃႇၸူးတီႈၸူဝ်ႈလူင် တီႈဢၼ်ဝႆႉၶဝ်ႈဝႆႉၽၵ်းၼၼ်ႉ ၵႂႃႇ ၼိုင်ႈဝႄႈတၢင်းၼႆႉ မီးသဝ်သိုဝ်ႈမႃး ယႃႇၵႂႃႇသိုဝ်ႈၼၼ်ႉ မႃးသိုဝ်ႈၼႆႉ ၵႂႃႇၼႆႉ ၽႅဝ်ဢဝ်ၵမ်းၼႆႉ ယႃႇယိုၼ်ႈၵႂႃႇပႃႈၼႃႈမႂ်းၼႆၼၼ်ႉ ၼၼ်ႉပဵၼ်မေႃႈၶဝ်ႈဢႃႈ ဢဝ်မႃးမေႃႈၶဝ်ႈၼၼ်ႉ တၢဝ်းၺႃး ၼႆႉပဵၼ်ၽၵ်းၼႆႉၼႆႉ ဢၢႆႈတႃမွတ်ႇတိၼ် ဢၢႆႈတႃလႅင်း တိၼ်ပုတ်းမိုဝ်းၶၢတ်ႇၼၼ်ႉ ၶီႇႁူဝ်ၶီႇၶေႃးမၼ်းၼႆၼၼ်ႉ မိူၼ်ၼၼ်ယဝ်ႉ။ ၼႆလႄႈ ၸင်ႇလႆႈၶဝ်ႈလႆႈၽၵ်းမၼ်းမႃး။ ပေႃးလႆႈမႃးယဝ်ႉၼႆ ဢၢႆႈတႃမွတ်ႇၼၼ်ႉၵေႃႈ တၢဝ်းၺႃးၶဝ်ႈၺႃးၽၵ်းယဝ်ႉ ၸင်ႇဢဝ်မႃးလဵင်ႉဢၢႆႈတႃလႅင်း တိၼ်ပုတ်းမိုဝ်းၶၢတ်ႇၼၼ်ႉ ၼၼ်ႉပဵၼ်ဢုပမႃႇမၼ်းယဝ်ႉ ၼေႃႈ။ ဢုပမေႇယမၼ်းၵေႃႈ ပဵၼ်ၼႆယဝ်ႉ။ ၼၢၼ်ႇတြႃးၸႂ်ၼႆႉ မိူၼ်ဢၢႆႈတိၼ်ပုတ်းမိုဝ်းၶၢတ်ႇ ဢၼ်ၶီႇၶေႃး ဢၢႆႈတိၼ်လီမိုဝ်းလီၼၼ်ႉ ဢၢႆႈတႃမွတ်ႇၼၼ်ႉယဝ်ႉ။ မိူၼ်ၸိူင်ႉၼင်ႇၼၼ် ၸင်ႇဝႃႈ ယုၵ်ႉတြႃးၼႆႉလႄႈ မၼ်းမေႃသင် မၼ်းႁူႉသင် မၼ်းႁၼ်သင်၊ ဢၢႆႈၼၢၼ်ႇတြႃးၼႆႉလႄႈ မၼ်းႁၼ် ႁၼ်ၼႆႉ သမ်ႉဢမ်ႇမေႃႁဵတ်း ပေႃးမၼ်းပႃးယုၵ်ႉတြႃးၼၼ်ႉ။ ၸင်ႇဢၼ်ဝႃႈမႃးမိူဝ်ႈၵႆႈ ဝိၸ်ႉၸႃႇမၼပိၺ်ႇၺၢပ်ႈ ဢဝိၸ်ႉၸႃႇမၼပိၺ်ႇၺၢပ်ႈ။ ဢၼ်ဝိၸ်ႉၸႃႇမၼပိၺ်ႇၺၢပ်ႈၼႆႉၵေႃႈ ယၢင်ႈယဝ်ႉၼႆ ၸႂ်ႈတႄႉယဝ်ႉ ၸႂ်ႈတႄႉယဝ်ႉ လႆႈဢဝ်ပႃးဢဝ်ၶႃ ၵိုၵ်းၵပ်းၸပ်းၵၼ် ၸိူင်ႉၼင်ႇၼၼ်ၼၼ်ႉယဝ်ႉ။ ၼႆလႄႈ ယုၵ်ႉတြႃး ၼၢၼ်ႇတြႃး တူဝ်လႄႈၸႂ် ၸႂ်လႄႈတူဝ်ၼႆႉ ၶႃၵိုၵ်းၵပ်းၸပ်းၵၼ်ယူႇ ၵမ်းၼႆႉ ၸင်ႇလႆႈၵိၼ်ၶဝ်ႈၼၼ်ႉယဝ်ႉ။ ဢိမ်ႇတွင်ႉသွင်ၶႃယဝ်ႉ။ ထိုင်ၼႆႉလႄႈၵေႃႈ မိူၼ်ၵၼ်ၸိူင်ႉၼၼ်ၼၼ်ႉ ၼင်ႇၵဝ်ႇ တူဝ်လႄႈၸႂ် ၸႂ်လႄႈတူဝ်ၼႆႉ ဢဝ်ၵိုၵ်းၵပ်းၸပ်းၵၼ်သေယဝ်ႉ မႃးႁဵတ်းၵၢၼ်ၵျၢင်ႉၵမ် ဢႃးထုတ်ႈႁဵတ်းတႃႇၼ ၵမ်သိၼ်သီႇလ ႁဵတ်းဢွၼ်ႇၼႃႇ ၵမ်ႇမထၢၼ်းတြႃးၸိူဝ်းၼႆႉ ၸင်ႇလႆႈသၢင်ႈႁဵတ်းသေလႄႈ ဢၼ်ၶႃလႆႈ ပဵၼ်ဢၵျူဝ်းတၢင်းလီ ၵုသူဝ်ႇၽႄႈပဵင်းဝႃႈၼႆၸိုင် မိူဝ်ႈဝႃႈ ရူႇပသီႇၽုမ်ႇၼၼ်ႉ ဢႃႇၵႃႇသၼိၺ်ႇၸႃႇယတၼ ဝိၺ်ႇၺႃႇၼိၺ်ႇၸႃႇယတၼ ဢၵိၺ်ႇၸိၺ်ႇၺႃႇယတၼ ၼေႇဝသၺ်ႇၺႃႇၼႃႇသၺ်ႇၺႃႇယတၼ ၼႂ်းဢရၢပ်ႈ မိူင်းသၢင် ဢရူႇပသီႇၽုမ်ႇၼႆႉ ဢႃႇၼႆႉ ဢမ်ႇ ရူႇပၼႆႉ ယုပ်ႈ ဢမ်ႇမီးယုပ်ႈၵႂႃႇၼၼ်ႉ တီႈဢၼ်ဢမ်ႇမီးယုပ်ႈၼၼ်ႉ မီးၼမ်လၢႆလၢႆၵူၺ်း။ ၶႃႈပဵၼ်ၸဝ်ႈ တေၵႂႃႇႁေႃးပၼ်တြႃး ႁင်းၶဝ်ၵေႃႈ ဢမ်ႇၸၢင်ႈ။ ၶဝ်မႃးႁဵတ်းၼင်ႇၶႃႈၼႆႉ ၵႂႃႇႁေႃးၵေႃႈ ၶဝ်မႃးႁူႉ ၼႆႉ ၼင်ႇဝႃႈ ဢၵျူဝ်းၽႄႈတိူၼ်းၶႃႈလႄႈ လုၵ်ႈလၢၼ်လၢႆၵေႃႈ ဢမ်ႇပဵၼ်ဢၵျူဝ်း၊ ၼင်ႇလၢႆလၢႆၵေႃႈ ဢမ်ႇပဵၼ်ဢၵျူဝ်း။ ၶႃမႃးၵိုၵ်းၵပ်းၸပ်းၵၼ်သေယဝ်ႉ ပေႃးၼႆၸိုင် ဢၼ်ႁဝ်း ၸိူင်ႉၵူၼ်းႁဝ်း တေႃႈလဵဝ်ၼႆႉ ပဵၼ်ၸႃႉဝေႃးၵႃႇလ ဝႃႈၼႆ။ ၼႂ်းၶၼ်ႇထႃႇပႃး ပျေႉၸုင်ႇ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ၼႂ်းၶၼ်ႇထႃႇႁႃႈပႃးၼႆႉ ပူႇႁွမ်းပွၼ်းၵၼ်သေ မႃးႁဵတ်းသၢင်ႈႁၢင်ႈပွင်ၵၢၼ် ဢီႈၵွင်ႈလုၵ်ႈၵုသူဝ်ႇၼႆႉ ၸင်ႇတေႁၼ်မႃးလႄႈ ဢၼိၸ်ႉၸတြႃး၊ ၸင်ႇတေႁၼ်မႃးလႄႈ တုၵ်ႉၶတြႃး၊ ၸင်ႇတေႁၼ်မႃးလႄႈ ဢၼတ်ႉတတြႃး။ ပေႃးႁၼ်မႃးၸိူင်ႉၼၼ် ၵျၢင်ႉၵႂႃႇ ၵျၢင်ႉၵႂႃႇ ပေႃးၼႆၸိုင် ဢၼ်ဝႃႈၼိပ်ႉပၢၼ်ႇၶျၢမ်းၶၢၼ်ႇၼၼ်ႉ ၸင်ႇတေၸၢင်ႈလႆႈယဝ်ႉ။ မိူင်းသၢင်ဢရူႇပၼၼ်ႉၵေႃႈ ပေႃးၶႂ်ႈဝႃႈမၼ်းၵုသူဝ်ႇၶႄႈတူၺ်း ႁူပေႃးသူးၸႂ်လၢႆလၢႆၵူၺ်း။ ပေႃးၼႆ ၽြႃးပဵၼ်ၸဝ်ႈဝႃႈ ပဵၼ်ဢရပဵတ်ႉၸပႃး ဢယပဵတ်ႉပႅတ်ႇတီႈၼင်ႇၵဝ်ႇယဝ်ႉ။ ၼႂ်းဢယပဵတ်ႉပႅတ်ႇတီႈၼႆႉ သူၵႂႃႇႁေႃးၸိူဝ်းၼႆႉ တေႃႇႁွတ်ႈထႅဝ်ႁိုဝ်ၼႆ ႁွတ်ႈထႅဝ်မႃးၼမ်ၼႃႇယဝ်ႉ။ ဢၼမတၵတၼ်ႇတရႃႇ သိုပ်ႇတၢၼ်ႇလၢမ်းတႅၼ်း ဢမ်ႇပဵၼ်ဝႆႉ ဢမ်ႇႁၼ်ဝႆႉ ဢမ်ႇမီးဝႆႉၼၼ်ႉ ႁွင်ႉပဵၼ်ဢၼမတၵယဝ်ႉ။ ဢမ်ႇပဵၼ်ဝႆႉ ဢမ်ႇႁၼ်ဝႆႉ ဢမ်ႇမီးဝႆႉ ဢမ်ႇႁၼ်ဝႆႉၼၼ်ႉ ဢၼမတၵ ၼႆလႄႈ ႁဝ်းၽႅဝ်မႃးၼမ်ၼႃႇယဝ်ႉ။ ဢယပဵတ်ႉၸပႃး ဢၼ်ဝႃႈ ငရၢႆးသီႇၽုင်ႇၼႆႉ ငရၢႆးသီႇၽုင်ႇ သီႇယဝ်ႉ။ ႁႃႈ ႁူၼူၵ်ႇတႃငွတ်ႇ ဢႃႉ မႃးၼႂ်းတွင်ႉ ပဵၼ်ႁႃႈတီႈယဝ်ႉ။ ၶူပ်ႇတီႈ ပိတ်ႉၸၼ်ႇတရႄႇ ဢရတႃႇထႃႇၼ တီႈဢၼ်သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇလႅင်းထွင်ႇထိုင်ၼၼ်ႉ တီႈဢၼ်သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇလႅင်းထွင်ႇထိုင်ၼၼ်ႉ ပဵၼ်ဢယပဵတ်ႉၸပႃး တီႈၼိုင်ႈယဝ်ႉ။ ၵႃႈၼႆႉၼႆႉ ၽၢၵ်ႇၼႄထႅင်ႈဢိတ်း ထၢင်ႇမီးၼႂ်းထိူၼ်ႇပုၼ်ႉၵူၺ်းၼႆႉ ၼႂ်းၵႄႈၵၢင်မိူင်းၵူၼ်းႁဝ်းၼႆႉ ႁိူၼ်းၵူၼ်းႁဝ်းၼႆႉ တင်းဝၢၼ်ႈတင်းဝဵင်း ၵူႈတီႈၵူႈလႅၼ် ဢၼ်သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇလႅင်းထွင်ႇထိုင်ၼၼ်ႉ တြႃးၽြႃးပဵၼ်ၸဝ်ႈ ဢမ်ႇလႅင်းထွင်ႇထိုင်ၼၼ်ႉ မၢၵ်ႇႁူဝ်ၸႂ်မၼ်းၼၼ်ႉ ၼၼ်ႉၶဝ်ႈၼႂ်းဢယပဵတ်ႉၸပႃးယဝ်ႉ။ ယွၼ်ႉပိူဝ်ႈၼင်ႇၼၼ် ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ဢၼ်တၢၼ်ႇလီႁူႉထိုင်လႄႈ ရုပ်ႈတြႃးၼၢမ်ႇတြႃး ဢၽူဝ်းထိုၵ်ႈတၢၼ်ႇၵႃႈယဝ်ႉ ၶၼ်ၼမ်ၼႃႇ ႁႂ်ႈမၼ်းလႅင်းထွင်ႇ ၼႂ်းႁူဝ်ၸႂ်ႁဝ်း ႁႂ်ႈမၼ်းလႅင်းထွင်ႇမႃး တီႈၼႂ်းႁူဝ်ၸႂ်ႁဝ်းၼၼ်ႉ ၼႆႉၼၼ်ႉယဝ်ႉ။ တႄႇဝႃႈ ၼင်ႇႁိုဝ် ႁႂ်ႈပေႃးသႃႇသၼႃႇၽြႃးၼႆႉ လႅင်းထွင်ႇမႃး တီႈၼႂ်းဢယ ၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉ တေလႆႈၵျၢင်ႉၵမ်ၵႂႃႇၼႃႇ။ မိူဝ်ႈဢၢၼ်ႇၼႆႉ ဢယပဵတ်ႉၸပႃး ၵမ်းလူးၵွၼ်ႇ ႁႂ်ႈယဝ်ႉလူးၵွၼ်ႇ။ ပေႃးၼၼ်ယဝ်ႉ ပေႃးၼႆၸိုင် ပဵၼ်ဝႃႈ ႁူၵ်းတီႈယဝ်ႉၼႃႇၼၼ်ႉ ၸဵတ်းတီႈၼႂ်းမိူင်းသၢင် မီးယူႇလၢႆလၢႆ၊ ပႅတ်ႇတီႈၼႂ်းမိူင်းသၢင် ဢၼ်မီးၼမ်လၢႆလၢႆ ပဵၼ်ဢယပဵတ်ႉပႅတ်ႇတီႈ ဢၼ်ၼႆႉ ႁဝ်းၽႅဝ်မႃးၼမ်ၼႃႇယဝ်ႉယဝ်ႉ။ ၶိုၼ်းမႃးၽၢၵ်ႇၼႄ တီႈဝႃႈ သႃႇသၼႃႇလႅင်းထွင်ႇထိုင်ၼၼ်ႉယဝ်ႉ။ ၶဝ်ႈၼႃႈ ၶွင်သႃႇသၼႃႇ ပႃးလႅင်းထွင်ႇထိုင်ၸႂ်ႁဝ်းႁိုဝ် ၵမ်ႈၽွင်ႈၼႆႉ တီႈဢေႇသုထုၼႆႉ ၶဝ်လႆႈဢႃးထုၵ်ႇ 9 ဝၼ်းဝႃႈ ဢေႇသုထုယဝ်ႉၼႃႇ။ 9 ဝၼ်းၼၼ်ႉ ၼင်ႈယူႇၼႂ်းၵျွင်းဝႆႉလႄႈ ယူႇ 7 ဝၼ်းဝႆႉၼေႃႈ။ ပေႃးၵျၢင်ႉၵမ်ဝႃႈ ႁဵတ်းၸိူင်ႉၼၼ် ပေႃးၼႆ ပုၵ်ႉၵူဝ်ႇဢၼ်ၶတ်းၸႂ်ၵျူဝ်းၸႃးတႄႉတႄႉ မၼ်းႁၼ်မႃးယုၵ်ႉၼၢမ်ႇတြႃးယဝ်ႉ။ ပေႃးႁၼ်မႃးယုၵ်ႉၼၢမ်ႇတြႃး သွင်ဢၼ်ၼႆႉ ထၢင်ႇယၢမ်ႈမႃးၼႆႉ မၼ်းဢမ်ႇယၢမ်ႈ မၼ်းၵႃႈယႂ်ႇထၢၼ်ႈၼမ်ၼႃႇၼႃႇ။ ၵႃႈယႂ်ႇထၢၼ်ႈၼမ်ၼႃႇၼႃႇ။ ႁၼ်မႃးယုၵ်ႉၼၢမ်ႇတြႃး သွင်ဢၼ်ၼႆႉ ပဵၼ်လူႉယူႇလီငၢမ်းယဝ်ႉ ပေႃးၼႆ ႁၼ်မႃးဢၵျွင်းဢၵျူဝ်းတြႃး ပစ္စယပရိၵ်ႉၵႁၺၢၼ်ႇ ၼႃႇမင်ႇ တိသတု ၵႃႇမတႃႇယ ရူႇပင်ႇ တိသတိ ဢၼ်မၼ်းတူင်ႉမၼ်းၼိုင် မၼ်းငႅပ်ႈမၼ်းဝၢႆႇ မၼ်းၵူမ်ႈမၼ်းၵိူင်း တင်းမူတ်းတင်းသဵင်ႈၼႆႉၼႆႉ ဢၼ်မၼ်းၵျၢင်ႉတွင်းၸွမ်း တွင်းၸွမ်း မၼ်းယၢင်ႈယဝ်ႉၼႆႉ ဢၵျွင်း ဝႃႈၸႂ်မၼ်းၸႂ်ႉယၢင်ႈၼႆႉၵေႃႈ ၼႂ်းၺၢၼ်ႇမၼ်းတိုၼ်းႁၼ်ယဝ်ႉ။ ဢၼ်မၼ်းၺၢၼ်ႇမၼ်းႁၼ်ၼၼ်ႉ သႃႇၼႃႇလႅင်းထွင်ႇထိုင်ၼႂ်းမၢၵ်ႇႁူဝ်ၸႂ်ၼၼ်ႉယဝ်ႉ။ ၵျၢင်ႉၵမ်ယူႇ ၽႃႇၶွင်ႉၽႃႇၶႃႇၼၼ်ႉ ရုပ်ႈတြႃးၼၢမ်ႇတြႃး ဢမ်ႇပၼ်ၶႃႈလႆႈ။ ဢၼ်ၼႆႉၼႆႉၵေႃႈ လႅင်းမၢပ်ႇၼိူင်းမၢပ်ႇၼိူင်းဝႆႉ လုမ်းလုမ်း ၵေႃႉဢၼ်မၢၵ်ႇႁူႉၼၼ်ႉ ၵေႃႉဢၼ်မၢၵ်ႇၵျၢင်ႉၵမ်ၼၼ်ႉ လုမ်းလုမ်းတိုၼ်းဝႃႈ ဢယွင်ႇသႃႇသၼႃႇ တေပႆႇလႅင်းထိုင် ဢယွင်ႇသႃႇသၼႃႇ ၽၢႆႇပတိပတ်ႉၼႆႉ ၽၢႆႇဝိပသ်သၼႃႇၼႆႉ ပႆႇလႅင်းထွင်ႇထိုင်ၼႂ်းမၢၵ်ႇႁူဝ်ၸႂ်မၼ်းလူးၵွၼ်ႇ ဝႃႈၸိူင်ႉၼၼ်ၼႃႇ။ ဢၼ်ၼၼ်ႉ ႁဝ်းဝႃႈ ၶႃႈၼႆႉ ႁဝ်းႁေႃးၼႄ လွင်ႈၽၢႆႇပတိပတ်ႉၼေႃႈ၊ လွင်ႈၽၢႆႇပတိပတ်ႉၼၼ်ႉယဝ်ႉ ပဵၼ်ဢၼ်ၼၼ်ႉၼႆႉ ပႆႇလႅင်းထွင်ႇထိုင်ၼႂ်းမၢၵ်ႇႁူဝ်ၸႂ်မၼ်းလႆႈ။ ပေႃးၼၼ် ပေႃးလႅင်းထွင်ႇႁၼ်ထိုင်ယဝ်ႉ ဢၵျူဝ်းဢၼိသင်ႇၽမၼ်း တၢၼ်ႇၵႃႈလႆႈႁူႉၸၵ်း ယုမ်ႇယမ်မႃး လီလီငၢမ်းငၢမ်းယဝ်ႉ ပေႃးၼႆ ၽြႃးပဵၼ်ၸဝ်ႈႁေႃး တီႈၼႂ်းဝိသုတ်ႉထိမၵ်ႉၼၼ်ႉဝႃႈ ဢိမိၼႃႇ ပၼၺႃႇၼေၼ သမ္မၼၵတေႃး ဝိပသၵေႃး၊ ဢိမိၼႃႇ ပၼၺႃႇၼေၼ သမ္မၼၵတေႃး ဝိပသၵေႃး၊ ပုတ်ႉထသႃႇသၼေ လတ်ႉထၵႃႇတေႃး လတ်ႉထပတိထေႃး ၼိယတၵတိၵေႃး သီလသေႃးတႃႇပၼ်ႇၼေႃး ၼႃႇမႁေႃးတိ။ ၽြႃးပဵၼ်ၸဝ်ႈႁေႃးပၼ်တႃႇၼ ႁေႃးပၼ်တႃႇၼယဝ်ႉ။ ၵႃႈၼႆႉ ဢိမိၼႃႇ ပၼၺႃႇၼေၼ ဢိၺႃႇၼပႃႇၼေ သမ္မၼၵတေႃး ပိသုင်ႇပေႃး ဝိပသၵေႃး ယေႃးၵီႇ ပုၵ်ႉၵူဝ်ႇတိ ပုတ်ႉထသႃႇသၼေ ငႃႇပယႃႇတႃႇၼႃႇတေႃး ၺႃႇၵိၼႆႇ လတ်ႉထၵႃႇတေႃး ယတေႃး တေတႃႇယႃႇသိ ဝိသုယေ လတ်ႉထပတိထေႃး ယတေႃး ထေႃးတိယႃႇသိ ဝိသုယေ ၼိယတၵတိၵေႃး ၼေရေႃးၵတိ သိ ဝိသုယေ သီလသေႃးတႃႇပၼ်ႇၼေႃး ၼႃႇမ သီလသေႃးတႃႇပၼ်ႇၼေတိ ႁေႃးတိ ထိုင် ဝႃႈမႃးၸိူင်ႉၼႆ ဢၼၵ်ႉမၼ်ႈမၼ်း ၵႃႈပဵၼ်ၽြႃးပျႃႉသႃႇၶဝ်ၸဝ်ႈတင်းသဵင်ႈၼႆႉ မိူဝ်ႈၼႆႉႁူႉၸၵ်းၵူႈပႃး မိူဝ်ႈၼႆႉလႆႈၵူႈပႃးၵူႈပႃးယဝ်ႉ။ ဢိမိၼႃႇ ပၼၺႃႇၼေၼ ဢိၺႃႇၼပႃႇၼေ ၼိၼႆႉတင်းၼႃႇ ၺၢၼ်ႇ တင်းရုပ်ႈတင်းၼၢမ်ႇတင်းသွင်ဢၼ်ၼႆႉ ၺၢၼ်ႇၼပႃႇၼေ တင်းရုပ်ႈတင်းၼၢမ်ႇတြႃးသွင်ဢၼ် ရုပ်ႈတြႃးၼၢမ်ႇတြႃးသွင်ဢၼ်ၼႆႉ သမ္မၼၵတေႃး ႁူႉႁၼ်ၸိုဝ်ႈၸိုင်ပဵၼ်ထူၼ်ႈ ပဵၼ်ဢိမ်ႇ ဢိမ်ႇပဵၼ် ဢိမ်ႇတဵမ်ဝႆႉ ၼႂ်းႁူဝ်ၸႂ်ၸဝ်ႈၵဝ်ႇ ပေႃးဢိမ်ႇတဵမ် ဢေႃႈ လုၵ်ႈပျႃး ၼမ်ႉပျႃးလၢႆလၢႆၵူၺ်းတႄႉလူး။ ၼင်ႇၼႆ ၵဝ်ၵေႃႈဢမ်ႇမီးယဝ်ႉ မႂ်းၵေႃႈဢမ်ႇမီးယဝ်ႉ ယိင်းၵေႃႈဢမ်ႇမီးယဝ်ႉ ၸၢႆးၵေႃႈဢမ်ႇမီးယဝ်ႉ ပဵၼ်သၽေႃးသွင်ၶိုၵ်ႉဝႆႉလူင်ၼႆ ပဵၼ်သၽေႃးသွင်ၶိုၵ်ႉဝႆႉလူင်ၼႆ ႁဵတ်းလႆႈဝၼ်းဝၼ်းၶိုၼ်းၶိုၼ်းၼႆ ၶၼ်ပေႃးဢမ်ႇယူႇႁဵတ်းပေႃး ဢလူဝ်း ၶၼ်မႃးၸိူင်ႉၼႆ ပေႃးၼႆၸိုင် ဢၼ်ဝႃႈ တိတ်ႉထိ ဝိၸိၵိတ်ႉသၢၼ်ႇၵေႃႈ မၼ်းၵေႃႈတူၵ်းယဝ်ႉယဝ်ႉ။ မၼ်းၼႆႉ ပေႃးတဵၵ်းၵႆႇဢႃႇ တိတ်ႉထိ ၸွၵ်းထွၼ်ၼႆႉၼႃႇ မၼ်းမၢၵ်ႇၵိုတ်းတီႈသင် ၵွႆၼမ်ႉၵွႆၾႆး မူတ်းမူတ်း ၶႃႈတီႈၼၼ်ႈယဝ်ႉယဝ်ႉ။ ဢဝ်ၺၢၼ်ႇတြႃးၼႆႉ ၽုတ်းၺၢၼ်ႇႁဝ်းႁၼ်ထိုင်မႃးဝႃႈၼႆ ယုမ်ႇယမ်လီၼႃႇယဝ်ႉ။ ဢေႃႈ ဢၵျွင်းဝႃႈ တူဝ်ၶၼ်ႇထႃႇလူင် ဢၼ်တၢၼ်ႇတီႈဝႃႈဢၢႆ တၢၼ်ႇတီႈဝႃႈဢႄႇၼႆႉ ပေႃးၼႆ သမ်ႉပေႃးတၢၼ်ႇမုင်ႈလၵ်ႉလွတ်ႈ ဢၼ်ဝႃႈၼၼ်ႉလူင် တၢၼ်ႇမုင်ႈလၵ်ႉလွတ်ႈ တၢၼ်ႇပူၼ်ႉၶဝ်ႈတူဝ်ယဝ်ႉလူင်ၼႆၼႆ ႁၼ်မႃးႁင်းမၼ်းၵူၺ်းယဝ်ႉ။ ဢေႃႈ တူဝ်ၼၼ်ႉမေႃၵႃႈၸႃႉႁေ တူဝ်ၼၼ်ႉမေႃၵႃႈၸႃႉႁေၼႆ တူဝ်ၼၼ်ႉၼႆႉ ပေႃးၵူၼ်းၶဝ်ႈၼႂ်းမၼ်း ဢဝ်တူဝ်ဝႆႉၼႃႈၸွမ်းမုၼ်ၸဝ်ႈၼေႃႈ ပဵၼ်တူဝ်ယွၵ်ႇၶွင်ႁင်းမၼ်း တူဝ်ၸိုဝ်ႈၵေႃႈတူဝ်ၸိုဝ်ႈယဝ်ႉ။ မိူဝ်ႈလႂ်ၵူၼ်းၶဝ်ႈၵေႃႈ တွင်ႈလႆႈတူင်ႉၼိုင်မႃးယုၵ်ႉယုၵ်ႉဢဝ်တူဝ်ၼေႃႈ။ ၼႂ်းၺၢၼ်ႇၼၼ်ႉ မႃးႁၼ်မႃး ဢေႃႈ ၸႂ်ၼၼ်ႉ မိူၼ်ၼင်ႇၵူၼ်းၶဝ်ႈ ၵူၼ်းၵေႃႉဢၼ်ၶဝ်ႈတူဝ်ၼၼ်ႉ လူင်ယုၵ်ႉတႄႉၼႆႉ မိူၼ်ၸိူင်ႉတူဝ်ယွၵ်ႇၼၼ်ႉၵေႃႈလူင် ဢၸႃႉၼႆႉၵေႃႈ ဢုပမႃႇမၼ်းၼႆႉ ႁၼ်ပႅတ်ႈမႃးၸိူင်ႉၼၼ်ၼၼ်ႉၼႆႉ ႁၼ်မႃးၼႆႉ ဝိၺၢၼ်ႇၼပႃးၼႆႉ တင်းယုၵ်ႉတင်းၼၢမ်ႇတြႃးၶွင်ၼႆႉ ႁၼ်ယုမ်ႇယမ်လီလီငၢမ်းငၢမ်းယဝ်ႉ။ ဢၵျွင်းၶႃႈဢမ်ႇလူႉ ပွၵ်ႈၼႆႉၵေႃႈ ႁူႉၸၵ်းမႃး သင်ႇၶႃႇရတြႃး ဝႃႈၼၼ် ၵႃႇယသင်ႇၶႃႇရဝႃႈ ၼၼ်ႉၵေႃႈႁၼ်မႃး ၸိတ်ႉတသင်ႇၶႃႇရ ၼၼ်ႉၼႆႉၵေႃႈႁၼ်မႃး ဢမ်ႇလူႉဢမ်ႇထဝ်ႈ ပွၵ်ႈဢၼ်ဢမ်ႇလူႉဢမ်ႇထဝ်ႈ ပွၵ်ႈလီဝႆႉႁႃႉ ဢမ်ႇလီ ဢမ်ႇၸႂ်ႈၼႆ ပွၵ်ႈဢၼ်ဢမ်ႇလူႉဢမ်ႇထဝ်ႈၼၼ်ႉ ပဵၼ်ဢၼိၸ်ႉၸယဝ်ႉ။ ဢၼ်လႆႈ ဢမ်ႇလူႉဢမ်ႇထဝ်ႈ ပွၵ်ႈၼႆႉ ပဵၼ်တုၵ်ႉၶႁင်းမၼ်းယဝ်ႉ။ ႁၢမ်ႈဢမ်ႇလႆႈ ၶီႈဢမ်ႇလႆႈ ဢမ်ႇပဵၼ်ၼင်ႇၸႂ်ၼၼ်ႉ ဢၼ်ၼၼ်ႉ ဢၼတ်ႉတတြႃး ဢၼ်ၼင်ႇၸႂ် ဢၼ်ဢမ်ႇၼင်ႇၸႂ်ၼၼ်ႉ ပဵၼ်ဢၼတ်ႉတတြႃးယဝ်ႉ။ ပဵၼ်ယူႇလူႉ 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 ႁႂ်ႈမၼ်းလႆႈ ဢုပတိ ပဵၼ်ၼၼ်ႉၵေႃႈ မၼ်းၼင်ႇတၼ်းႁၼ်မႃးၸိူင်ႉၼင်ႇၼၼ်မႃး ယႃႇပဵၼ်ယူႇလူႉယဝ်ႉ။ ႁၼ်မႃးၸိူင်ႉၼင်ႇၼၼ် ပေႃးပဵၼ်ၼၼ်ယဝ်ႉ ပေႃးၼႆ တုၵ်ႉၶတႃႇတၼေႇင ၽယႃးတႃႇၼႃႇ တေႃႇၺႃႇၸိၼႆ ၼႂ်းသႃႇသၼႃႇၶဝ်ၽြႃးၼႆႉ ၼႆၵမ်းလဵဝ်ၼေႃႈ။ ၼႂ်းသႃႇသၼႃႇၶဝ်ၽြႃးၼႆႉဝႃႈ ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ ဢမ်ႇတွၼ်ႈယၢၼ်ၽႂ်ပေႃး ပေႃးဝႃႈယၢၼ်မၼ်းၼႆ ၸိုင်ႇတေႃႇၸဝ်ႈဢၼ်ဝႃႈ ပုၵ်ႉၵတေႃးၼၼ်ႉၼေႃႈ။ ပုၵ်ႉၵတေႃး ၵွင်ႈၼေႃးၸၵႃႇဝူႇ သုတေႃႇမုတထတေႃး ဝႃႈ မၢၼ်ႇၼေႃးၸၵႃႇဝူႇ သုတေႃႇမုတထတေႃး ၸဝ်ႈမေႃလၢတ်ႈဢၼ်မၢၼ်ႇၵူၺ်းၵူၺ်းဢႃႈ၊ ၸဝ်ႈမေႃလၢတ်ႈဢၼ်ၸီႉဢၼ်ၸႂ်ႈၵူၺ်းၵူၺ်းယဝ်ႉ ဢၼ်လီၵူၺ်းၵူၺ်းယဝ်ႉ ၽြႃးပဵၼ်ၸဝ်ႈ ၼၼ်ႉၵုင်ႇတေႃႇဢၸဝ်ႈဢၼ်ၼိုင်ႈ လႆႈႁင်းၽႂ်မၼ်းၼႆႉ ဢိတိပိသေႃးၼေႃႈ တီႈသုၵ်ႉၵတေႃးၼၼ်ႉ။ ၸႂ်ႈယဝ်ႉ ၼႂ်းသႃႇသၼႃႇၶဝ်ၽြႃးၼႆႉဝႃႈ လတ်ႉထတႃႇတေႃး ယႃႇတေႃး တေႇတႃႇယႃႇ သိဝီႇသိယေႇ ပေႃးႁၼ်မႃး ယုၵ်ႉတြႃးၼၢမ်ႇတြႃး သွင်ဢၼ် ပဵၼ်လုၵ်ႈၽူႈၸွမ်း တီႈသေ ပရိၵ်ႉၵႁၺၢၼ်ႇ လီလီငၢမ်းငၢမ်းယဝ်ႉ။ ပေႃးဝႃႈၼႆၸိုင် ၼႂ်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉ လႆႈတီႈသၵ်ႉၶႃႇလူမ်ၸႂ်ယဝ်ႉဝႃႈ။ မၼ်းလႆႈတီႈသၵ်ႉၶႃႇလူမ်ၸႂ်ၼႆႉ တီႈၼႆႈ ၽၢႆႇပၼ်ႁႃၼႆႉယဝ်ႉ။ ၶႅၼ်းၵမ်းသွင်ၵမ်း ရတ်ႉထပတိထေႃး ယႃႇတေႃး ထေႃးတိယႃႇ သိဝီႇသိယေႇ လႆႈတီႈၸဝ်ႈတီႈယၼ် တီႈယိပ်းတီႈပၼ်ယဝ်ႉ။ တီႈၸဝ်ႈၸိူင်ႉႁိုဝ် တီႈယၼ်ၸိူင်ႉႁိုဝ် တီႈယိပ်းၸိူင်ႉႁိုဝ် တီႈပၼ်ၸိူင်ႉႁိုဝ်ၼႆႉ တေလၢတ်ႈဢုပမႃႇၼႆႉ ၵူၼ်းၶဝ်ႈၼႂ်းၼွင်ဢၢင်းလႄး ၼွင်ဢၢင်းလႄး ၶဝ်ပႆၶီႇႁိူဝ်းၵႂႃႇယဝ်ႉ ႁိူဝ်းပႅၵ်ႇၵၢင်ၽွင်ႈၼၼ်ႉၼႆႉ ပေႃးႁိူဝ်းပႅၵ်ႇလႅဝ်ယဝ်ႉ ဝၼ်းၼႆႉ လုၺ်းၵႂႃႇၽႂ်မၼ်းၼႃႇ ပေႃးလုၺ်းၵႂႃႇၼႆ ၵူၼွၼ်ႇၼႆႉ သွင်ဝႃးပၼ်ႇမူၼ်း ၼႆႉဝႃးပၼ်ႇမူၼ်းႁိုဝ် ၵႂႃႇဝၵ်ႉလႆႈၵူၼွၼ်ႇၼၼ်ႉ ပေႃးၼႆၸိုင် လုၺ်းလုၺ်းၼႆႉ ပေႃးတေတၢႆ ၽူဝ်ပေႃးဢမ်ႇၸပ်းၽူဝ် ၵႂႃႇဝၵ်ႉလႆႈၵူၼွၼ်ႇမႃးႁႂ်ႈ ၵႂႃႇၼင်ႈၶၼ်ၼိုင်ႈ တိုၼ်းတီးၼိူဝ်ၼၼ်ႉယဝ်ႉ ၶိုၼ်းၸဝ်ႈဝၵ်ႉ ဝၵ်ႉဢဝ်ပေႃးၼႆ ၶိုၼ်းၵေႃႈၶိုၼ်းၼႆ ဢေႃႈ ၸႂ်ဢမ်ႇၶၢတ်ႇလႆႈယဝ်ႉ တႃၵေႃႈ တိုၼ်းမိူင်း ပေႃးမိူင်း ပေႃးမိူင်း ပေႃးၼၢၼ်း ၶၼ်ပေႃးလိူင်ပေႃးလၢင် ၶၼ်ပေႃးလပ်းသိင်ႇ ၽိတ်းၽိတ်း ၵၼ်ပေႃးဢမ်ႇႁူႉၽၢႆႇႁူႉလၢႆ ၵေႃႈၸႂ်ဢမ်ႇၶၢတ်ႇလႆႈယဝ်ႉ ၵႂႃႇဝၵ်ႉလႆႈၵူၼွၼ်ႇမႃးၼႆ ၼၼ်ႉယဝ်ႉ မၼ်းၵေႃႈ ယိပ်းလႆႈ လႆႈတီႈပိုင်ႈ တီႈဢိင် တီႈပၼ် မၼ်းၵေႃႈ တီႈၼၼ်ႈၼၼ်ႉယဝ်ႉၼေႃႈ။ လတ်ႉထပတိထေႃး ယႃႇတေႃး ထေႃးတိယႃႇ သိဝီႇသိယေႇ လႆႈတီႈၸဝ်ႈတီႈယၼ် တီႈယိပ်းတီႈပၼ် တီႈပိုင်ႈတီႈဢိင်ၼၼ်ႉယဝ်ႉ။ ပေႃးႁၼ်လုၵ်ႈတြႃးၼၢမ်ႇတြႃး ပဵၼ်လုၵ်ႈၽူႈၸွမ်း သၽေႃးသၽႃႇဝ လၵ်ႉၶၼႃႇမၼ်း လီလီငၢမ်းငၢမ်း ယိၼ်းယုမ်ႇလမ် ယမ်လီလီငၢမ်းငၢမ်း တဵၵ်းၵႃႇယတိတ်ႉထိ ဢတ်ႉတတိတ်ႉထိၼႆႉ မၼ်းတူၵ်းၽႄႈၵႂႃႇမိူဝ်ႈလႂ် သင်ႇၶႃႇရ ပေႃးမိူၼ်ၼင်ႇ ၶိုၼ်းၶဝ်ႈတူဝ်ယဝ်ႉ လူင်တူဝ်လႄႈ ၸႂ်ပႆလႄႈ တူဝ်ၼၼ်ႉ မၼ်းၵေႃႈ ယိၼ်းပဵၼ်ၽီၼိူဝ်မၼ်းၼႆႉ ဢိတ်းယဝ်ႉယဝ်ႉ။ ဢေႃႈ ၼင်ႇၼႆလႄႈ ၶဝ် ၸႂ်ၸႂ်ၼေႃႈၼႆႉ တူဝ်ၵေႃႈမီးၼေႃႈ မီးသၽေႃးဢၼ်ၸၢင်ႈ ၶူဝ်းတိတ်းတိတ်းၸိူင်ႉၼႆၵေႃႈ ယင်းၼႆၼႆႉ မိူၼ်ဢၢႆႈတႃလႅင်း ၵိၼ်ပုတ်းမိူဝ်ႈၶၢတ်ႇမိူဝ်ႈၵႆၵေႃႈယဝ်ႉ မိူၼ်ၼၼ်ယဝ်ႉဢႃႈ။ တူဝ်လူင်ဝႆႉ သမ်ႉမိူၼ်ၼင်ႇဢၢႆႈတႃမွတ်ႇ ပဵၼ်လီမီးလီၼၼ်ႉၵေႃႈယဝ်ႉ။ ႁၼ်မႃးၼႂ်းၸႂ်ၼၼ်ႉ တီႈဢုပမႃႇပႅတ်ႈၼၼ်ႉ မိူၼ်ၼၼ်မႃး။ မိူဝ်ႈမၼ်းလႆႈတီႈၸဝ်ႈတီႈယၼ်ယဝ်ႉဢႃႈ ၼိယတၵတိၵေႃး ၼေႇရေႃးၵတိ ဢိသိတိၸိယေႇ ၼႆႉ လႆႈတီႈၸဝ်ႈတီႈယၼ် တီႈယိပ်းတီႈပၼ် တီႈပိုင်ႈတီႈဢိင်ၼၼ်ႉဝႃႈ ၼႆယဝ်ႉ။ ၼေႇရေႃးၵတိ ဢိသိတိၸိယေႇ ၵတိၼႆႉ ၼႂ်းတၢင်းၵႂႃႇၼႆႉ သတ်ႉတဝႃႇ ယိင်းတူဝ်ၵူၼ်းဢေႇၵေႃႉၼႆႉ မီးႁႃႈတီႈ မီးႁႃႈတီႈ ပေႃးဢသၢၵ်ႈၼႆႉၶၢတ်ႇ ပေႃးၼႆၸိုင် ဢုပတႃႇၼံ ၽဝေႃး မႃး ဝၼ်းမိူဝ်ႈသိုၼ်းၼၼ်ႉ ၼႄၵၼ်တီႈ ဢုပတၢၼ်ႇၼၼ်ႉၼေႃႈ။ ဢုပတၢၼ်ႇမၼ်းၼၼ်ႉ ၼႃႇ ဢုပႃႇတၢၼ်ႇၼႆႉ ဝႃႈၸႂ်ၸပ်းၼၼ်ႉ တၼ်ႇႁႃႇဝႃႈ ၸႂ်မၼ်းၼမ်ၼႃႇ ၸႂ်မီး ၸႂ်မၼ်း ၸႂ်ၽႂ် လိုၵ်ႉမၵ်ႉ ႁၵ်ႉၸိူၵ်ႈ ဢလူဝ်ႇ ဢမ်ႇယူႇမၼ်ႈပေႃး တၼ်ႇႁႃႇၼၼ်ႉ ၸႂ်မီး ၸႂ်မီးမိူၼ်ႁိုဝ် ၸႂ်ၽႂ်ၸႂ်ပၼ်း ၸႂ်မၼ်း ၽူႈယိင်းၸႂ်မီးတီႈ ၶပ်ႉၽူႈယိင်း ဢၼ်ႁၢင်ႈလီပေႃႇလူင်းမႃးဝႃႈၼႆ ၶပ်ႉၼႆ ဢၼ်မၼ်းၸႂ်မီးယူႇၼၼ်ႉ မၼ်းႁၼ်ၶပ်ႉၼႆ မၼ်းမႃး မီးမႃးသတိတြႃးတွင်းမၼ်းၼႆ ပေႃးမၼ်းတူၺ်းတီႈၸႂ်မီးဢႃႈ ပေႃးၸႂ်မီးဝႃႈၼႆ မၼ်းႁၼ်ၵႂႃႇၵူႈတီႈဢႃႈ မၼ်းမုင်ႈၶူဝ်းႁၼ်ထိုင်တၢင်းၼႂ်း တူဝ်ပေႃႈၼၼ်ႉၵေႃႈ မုင်ႈႁၼ်တၢင်းၼႂ်းတူဝ်မႄႈၼၼ်ႉၼႃႇ၊ တူဝ်မႄႈၼၼ်ႉၵေႃႈ ၽူႈယိင်းၼၼ်ႉၵေႃႈ မုင်ႈႁၼ်တၢင်းၼႂ်းတူဝ်ပေႃႈၼၼ်ႉၼႃႇ၊ ၶႂ်ႈမုင်ႈၶူဝ်းလၢႆၸၼ်ႉၼိုင်ႈဝႃႈ။ ၼႆႉ မၼ်းႁၼ်ထိုင်တၢင်းၼႂ်း သမ်ႉႁၼ်ထိုင်ၵိူင်ႇၵူၺ်း။ သင်မၼ်းႁၼ်ထိုင်ၼႃႇ ၸပ်းၼႂ်းပုၼ်ႉ မၼ်းၶႂ်ႈၸပ်းပွတ်ႇ ပွတ်ႇၸိူဝ်းဝႃႈ ၵူႈဢၼ်တႄႉၼႆၵေႃႈ တေယင်းၶႅၼ်း ၼေႃႈ တေယင်းၶႅၼ်း။ မၼ်းၵေႃႈထိုင်ၵၼ်ၼၼ်ႉၼႃႇ၊ ၵမ်းၼႆႉ ၸႂ်ၽႂ်ၸႂ်မီးၸႂ်မၼ်းၼႆႉ ဢလူဝ်ႇမီးဢႃႈ။ ပေႃးမၼ်းႁၼ်ထိုင်ၼၼ်ႉ ဢၼ်မၼ်းႁၼ်ပေႃးထိုင်ၵႂႃႇ ႁၼ်ထိုင်တၢင်းၼွၵ်ႈ ႁၼ်ထိုင်တၢင်းၼႂ်းၼၼ်ႉ ၸႂ်ၸပ်းယဝ်ႉၵၼ်ၼၼ်ႉ ၸႂ်ၸပ်းယဝ်ႉ။ ပေႃးၸႂ်ၸပ်းဝႃႈၼႆ ၼႆႉပဵၼ်ဢုပႃႇတၢၼ်ႇၼႆၼၼ်ႉ ဢၼ်ၸႂ်ၸပ်းၼႆႉ။ ပေႃးၸႂ်ၸပ်းယဝ်ႉဝႃႈၼႆဝႃႈ ၼႆႉမၼ်းသဵၼ်ႈတေလႆႈ မၼ်းဢမ်ႇၶႂ်ႈဢိူင်ႇဢၢင်ႈလႄႈဝႃႈ ၶႂ်ႈၵႂႃႇလၢတ်ႈတူၺ်းဢႃႈ။ ဢၼ်ၼၼ်ႉၼႃႇ ႁၼ်ၶူဝ်းႁၼ်လဵင်း မၼ်းၸႂ်မီး ၸႂ်မၼ်း ၸႂ်ၸပ်း ပေႃးၼၼ် မၼ်းဢမ်ႇၵႂႃႇယိပ်းတူၺ်း ဢၼ်ၼၼ်ႉ ၵႂႃႇႁဵတ်း ၵႂႃႇၶိုင်ပွင်ၼၼ်ႉ ၵႂႃႇယိပ်းၵႂႃႇတႅမ်ႈ ၵႂႃႇလၢတ်ႈၵႂႃႇၸႃ ၵႂႃႇၶိုင်ပွင်ၼၼ်ႉ ပေႃးၼႆၸိုင် ပေႃးပဵၼ်ၵမ်ႇမၽဝၵမ်းလဵဝ်ယဝ်ႉ။ ၵွပ်ႈပိူဝ်ႈၵမ်ႇမၽဝဢၼ်ၼၼ်ႉလႄႈ ပေႃးမၼ်းတၢႆ ၵမ်ႇမၼိမိတ်ႈ ၵတိၼိမိတ်ႈ သမ်ႉပေႃႇမႃး၊ ပေႃႇမႃး သေၼႃႇတၼ်ႇတႃႇ ဢမ်ႇႁဵတ်းလႆႈ၊ ဢေႃးရမ်ႇပၼ်ႇတိ ဢိသေႃးရမ်ႇပၼ်ႇတိ ဢၽိပႃႇရမ်ႇပၼ်ႇတိ ဝႃႈ တေႁၼ်မႃး သေၼႃႇတၼ်ႇတႃႇ ၵမ်းလဵဝ်။ ပေႃးတၢႆ တၢႆၵႂႃႇတီႈၼႂ်းဢၼ် ၵမ်ႇမၼိမိတ်ႈၼၼ်ႉ ၵၢမ်ႇဢၼ်မၼ်းတိုၵ်ႉႁဵတ်း ၵမ်ႇမၼိမိတ်ႈ ဢၼ်မၼ်းႁဵတ်းဝႆႉ လီဢၼ်ၸႃႉၼၼ်ႉ ပဵၼ်ၵၢမ်ႇၼၼ်ႉၼေႃႈ။ ၵမ်ႇမၼိမိတ်ႈ မၼ်းမိူၼ်တေတၢႆ သမ်ႉႁၼ်မႃး ဢၼ်လီဢၼ်ၸႃႉၼၼ်ႉၼႃႇသေ တႃႇဢဝ်ၵူၼ်းတၢႆၼႆႉ မၼ်းလႆႈႁၼ်မႃး မိူၼ်ၵၼ် ၼႆႉၸၢင်ႈယင်းသႄႉပဵၼ်ၼၼ်ႉၵေႃႈလႆႈ။ ၵတိၼိမိတ်ႈ ဢပျၢတ်ႈလူင်ၸိုင် ပေႃႇမႃးပဵၼ်ယိပ်းႁွၵ်ႇယိပ်းလၢပ်ႇ ယိပ်းၵွင်ႈယိပ်းလႅဝ်းမႃး တေမႃးၵိုတ်းမႃးၽၼ်း ႁၼ်မႃတေမႃးၶူပ်းၶိုၼ်း ဢၼ်ၼၼ်ႉတေပဵၼ်ပိတ်ႉၸႃႇ ဢၼ်ၶိုၼ်ႈၽႆးယူႇမႃး ႁူၼ်တၢင်းလပ်းသိင်ႇလမ်ၽိုတ်ႉၽိုတ်ႉၽိုတ်ႉ ဢၸႃႉမီးၵႂႃႇၸိူဝ်းၼၼ်ႉ လီၵူဝ်လီႁႄ တင်းသဵင်ႈပဵၼ်ၵၢၼ် ပဵၼ်ၼမိတ်ႈ ၵတိၼမိတ်ႈ တီႈမၼ်းတေၵႂႃႇပဵၼ်ပိတ်ႉၸူႇပိတ်ႉၸႃႇ ၵႂႃႇတူၵ်းငရၢႆး ႁၼ်ၼမ်ႉလိၵ်းၼမ်ႉတွင်း ၵူတ်ႉမႃးသဝ်းသဝ်းႁိုဝ် ၸိူဝ်းၼၼ်ႉ ပေႃးၼႆၸိုင် ၵွပ်ႈပိူဝ်ႈ ၵတိၼမိတ်ႈၼၼ်ႉယဝ်ႉ။ ဝၼ်းၼႆႉ ၵၢၼ်လီၵုသူဝ်ႇၼၼ်ႉ မိူဝ်ႈၵႆႈ သႃႇသၼႃႇလႅင်းထွင်ႇၼႃႇဝႃႈၼေႃႈ၊ သႃႇသၼႃႇလႅင်းထွင်ႇ တႃႇၼၵေႃႈ သႃႇသၼႃႇယဝ်ႉ၊ သီႇလၵေႃႈ သႃႇသၼႃႇယဝ်ႉ။ ၵမ်းၼႆႉ သမ်ႉႁၼ်မႃး ယတၼႃႇပိၵ်ႉမၢၼ်ႇ ၶၢင်ႈႁေႃ ၵူႈတီႈသူၼ်ၼၼ်ႉ လီပျေႃႇမူၼ်ႈသိူဝ်းလူင်ၸိူဝ်းၼၼ်ႉ ပေႃးၼႆၸိုင် ၼၼ်ႉၵေႃႈပဵၼ် ၵတိၼမိတ်ႈမၼ်းၼင်ႇၵဝ်ႇယဝ်ႉ၊ ပဵၼ်ၵတိၼမိတ်ႈမၼ်းၼင်ႇၵဝ်ႇ။ ၵူၼ်းတၢႆ တေလႆႈၵႂႃႇတီႈလီၶျၢမ်းသႃႇယူႇၼၼ်ႉ ၶျၢမ်းသႃႇတႄႉၼႆႉ ဢမ်ႇၶျၢမ်းသႃႇတႄႉ။ တေလႆႈပဵၼ်ၽီပဵၼ်ၵူၼ်း ပေႃးပဵၼ်ၽီပဵၼ်ၵူၼ်း ၽီလီၽၢင်လီ ၶဝ်ၸိူဝ်းၼၼ်ႉၼႆၵေႃႈ သမ်ႉၶိုၼ်းလႆႈၶၼ်ႇထႃႇၸိူင်ႉႁဝ်းၸဝ်ႈလဵဝ်ၼႆႉ ၸိူင်ႉၵဝ်ႇ မႃးထူးထၢင်ႇၵဝ်ႇၼႆႉ ယဝ်ႉတႄႉ ယဝ်ႉတႄႉ။ ဢၼ်ဝႃႈမိူဝ်ႈၵႆႈ ၼိယၵတိ ၵႂႃႇၼိယတၵတိ ၵႂႃႇၼိယၵတိ ဢိသိတိ တိယေႇ။ ၵတိမၼ်းမီးယဝ်ႉဢႃႈ ပေႃးႁၼ်ရုပ်ႈတြႃး တီႈၼၢၼ်ႇတြႃးသွင်ဢၼ်ၼၼ်ႉ ပေႃးၼႆၸိုင် ဢၼ်တေႁၼ်ပဵၼ် တေလႆႈၵႂႃႇပၼ်ပဵၼ် ပိတ်ႉတူႇပိတ်ႉၸႃႇ ၵႂႃႇပၼ်တူၵ်းငရၢႆး တရိတ်ႉသၢၼ်ႇ မူမႃဝူဝ်းၵႂၢႆး ၸိူဝ်းၼၼ်ႉ ဢမ်ႇပၼ်ပဵၼ်လႆႈ။ ၸိူင်ႉၼႆလႄႈ ဢၵျူဝ်း ဢၼ်ၵျၢင်ႉပတိပတိပတ်ႉ ဢၼ်ၵျၢင်ႉပတိပတ်ႉ ထမ်ႇမႃႇၼုထမ်ႇမပတိပတ်ႉ ဢၼ်ဝႃႈၼၼ်ႉ ဢၼ်ၵျၢင်ႉၵမ်ၼိူဝ်ရုပ်ႈၼၢမ်ႇတြႃးတူဝ်ၸႂ် ဝိပသ်သၼႃႇၵမ်ႇမထၢၼ်းတြႃးၼၼ်ႉ မၼ်းႁၼ်ဝႃႈ ရုပ်ႈၼၢမ်ႇတြႃးတူဝ်ၸႂ် ဢၼ်ၼၼ်ႉယဝ်ႉ ပေႃးၼႆၸိုင် ၼႆႉဝႃႈ ၵတိသိတိ တိယေႇၼႆႉ မၼ်းႁူႉၼႆႉလႃႇၼႆႉ မၼ်းၸႂ်ႈယဝ်ႉဢႃႈ။ မၼ်းၸႂ်ႈၸိူင်ႉႁိုဝ်ၼႆ လႄႈပဵၼ်ၽီ လႄႈပဵၼ်ၵူၼ်းၼႆႉ မၼ်းပဵၼ်လႆႈ ငရၢႆးပဵၼ် တရိတ်ႉသၢၼ်ႇပဵၼ် ပိတ်ႉၸႃႇပဵၼ်လႆႈ ၸင်ႇဝႃႈ လႃႇယႃႇၵတိ တီႈၵႂႃႇမီးႁႃႈတီႈ ၸေႇတၵတိ တရိတ်ႉသၢၼ်ႇၵတိ ၼိရိယၵတိ တေဝၵတိ မၼုသ်သၵတိ တေလႆႈပဵၼ်ၵူၼ်းလီလႄႈၽီလီၼၼ်ႉၵူၺ်းဢႃႈ။ ပေႃးပဵၼ်ၼၼ် ပေႃးၼႆၸိုင် ဢၼ်ႁၼ်မႃး ရုပ်ႈတြႃး ၼၢမ်ႇတြႃး သွင်ဢၼ်ၼၼ်ႉ ပဵၼ်ၸိူဝ်ႉမၢၵ်ႈၸိူဝ်ႉၽူဝ်ႇမႃးဝႆႉလႄႈ ၽြႃးပဵၼ်ၸဝ်ႈႁွင်ႉဝႃႈ ၸုလတေႃးတပၼ်ႇၼေႃး ၼႃႇမ ၸုလတေႃးတပၼ်ႇၼီတိ ႁေႃးတိ ၸု ဝႃႈၵႃႈတီႈၼႆႈၼႆႉၵူၺ်းယဝ်ႉ။ ၼႆႉယဝ်ႉ ယိင်းၸၢႆး ၶိင်းၼၢႆး ၵူႈၵေႃႉ ဢၼ်ဢွၼ်ၵၼ်ၵျၢင်ႉၵမ် မႁႃႇသတိပထၢၼ်ႇတြႃးၼႆႉ ရုပ်ႈတြႃး ၼၢမ်ႇတြႃး ယင်းပႆႇႁူႉ ၵျၢင်ႉၵမ်ယူႇ ၵွႆးမွင်းထိုင် 9 ဝၼ်းၼႃႇ ၵမ်ႈၽွင်ႈၼႆႉ ဢၵျၢင်ႉႁဵတ်းတႄႉတႄႉ ဢမ်ႇၸႂ်ႈ ၶႂ်ႈယိူင်ႈၵူၼ်းၸိူဝ်းလႆႈႁဵတ်းၼၼ်ႉၼႆၵေႃႈ မီးၼမ်တႄႉတႄႉ တင်းၼမ်ယဝ်ႉ။ ႁဝ်းၸႃႉၼႆႉ ၵျႃႉပျႃးမႃးၵေႃႈ ဢၢၼ်ႇပၢၵ်ႇဢၢၼ်ႇႁဵင်မၼ်းယဝ်ႉလႄႈ လႆႈႁၼ်မႃးၼႆ ယေႃးၵီႇၵမ်ႈၽွင်ႈၸိုင် တေလႃႈ ၶဝ်ႈတူၺ်းလႃႈ ၼႂ်းတိုၵ်ႉတႃႇ မိူဝ်ႈဝႃး ၶဝ်ဢွၵ်ႇပၢၵ်ႇၵမ်ႈၽွင်ႈ ဢၼ်ၼၼ်ႉ ၵျၢင်ႉလီမႃးၼႆယဝ်ႉ ၶဝ်မုၼ်ၸဝ်ႈလႆႈႁၼ်ၼႆ တီႈတိုၵ်ႉတႃႇၶဝ် လၢင်းၶိုၼ်းၼႆႉ ၵမ်းလဵဝ် ၶဝ်မုၼ်ၸဝ်ႈဢႃးထုၵ်ႇမႃးၵၼ်ၼၼ်ႉ ၶဝ်ႈၵႂႃႇတူၺ်းၼႂ်းၵျွင်း ၸၢမ်းတၢၼ်း မီးလႅၼ်ႈၽႆးသိုပ်ႇၵဝ်ႈလႅၼ်ႈၼေႃႈ။ ဢေႃႈ ယေႃးၵီႇၵေႃႉၼႆႉ မၼ်းလႆႈဢၢၼ်ႇဝၼ်းၼိုင်ႈ ဝၼ်းလႅၼ်ႈလႅၼ်ႈၼႆၼႆႉ ၼႆႉၵေႃႈ ၺႃးတီႈၼိုင်ႈၼႆႉ တီႈတိုၵ်ႉၵမ်ႇမထၢၼ်းၼႂ်းမိူင်းၼွင်ၼၼ်ႉ ဢဝ်ထုၼ်ႁႅင်ႈၼၼ်ႉလႄႈ သိုပ်ႇဝႆႉၵႃႈၽႃၼၼ်ႉ ပဵၼ်ၵဝ်ႈႁွႆးဝႆႉ ၼႆႉၵေႃႈ ပေႃးမၼ်းၶိတ်ႇၼိုင်ႈဝၼ်းႁွႆးႁွႆးၼႆ ဝၼ်းဢွၵ်ႇၵၼ်ၼႆသေ ၸိူင်ႉၼႆၼႃႇ။ ဢၼ်ၼၼ်ႉမၼ်းၵေႃႈ ၸႂ်ၸပ်းၸႂ်ပဵၼ် ဢီႈသင် ပိူၼ်ႈႁဵတ်းႁႂ်ႈမၼ်းႁဵတ်း ပိူၼ်ႈသင်ႇႁႂ်ႈမၼ်းသင်ႇဝႆႉ ၸိူင်ႉၼၼ်ၼၼ်ႉ ၼႆလႄႈ ၼႆႉၵေႃႈ ဢၼ်ၵူႈၶၢဝ်းၼၼ်ႉၵေႃႈ ယေႃးၵီႇယိင်းၸၢႆး ၸိူဝ်းၼႆႉ ၵူႈၵေႃႉ ပေႃးၸၢင်ႈပၼ် ပေႃးၶဝ်ဢႃးထုၵ်ႇတြႃးဝႆႉၼႆၸိုင် ႁႂ်ႈလုမ်းၵႂႃႇသဵင်ႈသဵင်ႈၼႆႉ ၶဝ်ႈလၢႆဝၼ်း ဢွၵ်ႇလၢႆဝၼ်း ယႃႇပေႁူႉ။ ပေႃးဝၼ်းမၼ်းထိုင်မႃး သႃႇတေဢဝ်ဢွၵ်ႇၵွႆး။ ပေႃးမၼ်းယင်းတွင်းယူႇ ဢၶိင်ႇၼၼ်ႉ ပေႃးၼႆၸိုင် ၺၢၼ်ႇမၼ်းၶိုၼ်ႈ ၺၢၼ်ႇမၼ်းမႃးၶိုၼ်ႈထႅင်ႈ ယဝ်ႉ ပၵ်းၵဝ်ႇပဵၼ်ၵဝ်ႇ လိူင်ႈသိုပ်ႇ လိူင်ႈသိုပ်ႇ လိူင်ႈၸိူင်ႉၼၼ်ၼေႃႈ။ ဢၼ်ဝႃႈ ၶဝ်ပေႃးႁူႉႁၼ်မႃး ယုၵ်ႉတြႃးၼၢမ်ႇတြႃး လီလီငၢမ်းငၢမ်း မၼ်းတေၵႂႃႇႁူႉႁၼ်လႃႈ မၼ်းတေၵႂႃႇၵိုင်ႇထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈလႃႈ။ ၼႆလႄႈ ၼႆလႄႈ ပရိၵ်ႈၶၢတ်ႈပွင်းၸုင်ႇ ဢၽွႆႉပွင်းၸုင်ႇ တင်းသဵင်ႈ ပရိၵ်ႈၶၢတ်ႈၵွၼ်ႇၼၼ်ႉၼႆလႄႈ ၶဝ်မီးလႄႈဝႃႈ မႃးပွၵ်ႈပၼ်ၼွင်ႉၼႆႉၼေႃႈ ၶွမ်ႇတွင်းလႃႇ ၶဝ်ၼၼ်ႉ ၸိူင်ႉၼၼ်ၼႆႉ ပေႃးၸၢင်ႈၼႆၵေႃႈ ဢႃးထုၵ်ႇႁႂ်ႈမၼ်းၶႅမ်ႉ ၶႅမ်ႉႁႂ်ႈမၼ်းသူႇသူႇသႃႇသႃႇၵႂႃႇၼႆ ပေႃးၶၼ် ၵႃႈတီႈယုၵ်ႉတြႃးၼၢမ်ႇတြႃးသွင်ဢၼ်ၼႆႉ ၼႆႉၸိုင် မၼ်းလႆႈၽႃႇလိဝႆႉ ၸီးမွမ်း ယွင်ႈယေႃးထေႃးၵၼ်ၼႃႇဝႆႉ တၢၼ်ႇမွၵ်ႈၵႃႈႁိုဝ်ၼႆ ၽြႃးပဵၼ်ၸဝ်ႈဝႃႈ ပဵၼ်ရႁၢၼ်းယဝ်ႉ ဢၼ်ၼၼ်ႉ ပဵၼ်ရႁၢၼ်းယဝ်ႉဝႃႈ ပေႃးႁူႉၸၵ်းယုၵ်ႉတြႃးၼၢမ်ႇတြႃး လီလီငၢမ်းငၢမ်း ၵဝ်ၶဝ်ယဝ်ႉၵေႃႈ ဢႃးထုၵ်ႇယဝ်ႉၼႆ ပွၵ်ႈၼႆႉ ၵေႃႈဢမ်ႇႁူႉ သင်ၵေႃႈဢမ်ႇႁူႉ လႄႈၸင်ႇဝႃႈ ၵဝ်ဢႃးထုၵ်ႇတြႃးၵူၺ်းၼႆၼၼ်ႉ လဵဝ်ထပ်းဢႃးထုၵ်ႇၵၼ်တိၵ်းတိၵ်းၼႆႉ ႁဝ်းပေႃးႁၼ် ထွမ်ႇၵႂၢမ်းၸႂ် သင်ႇထွမ်ႇၵႂၢမ်းၸႂ် ၸၢင်ႈၵၼ်တႄႉတႄႉဝႃႈဝႃႈ မၼ်းလႆႈလိူဝ်သင်ၼႆလႄႈ တုထေ တုထမတေနဝႃႇ တုတေ တုထမတေနဝႃႇ မုတေ မုထမတေနဝႃႇ ဝိၺႃႇတေ ဝိၺႃႇတမတေနဝႃႇ ဢေတေဝံတေႃး တုခတႃတိ။ ၼႆႉ ၽြႃးပဵၼ်ၸဝ်ႈႁေႃးပၼ် တႃႇရိသရိယၼေႃႈ။ တုထေ ၼေ ၼိသိတေႃး တုထမတေနဝႃႇ မိမတၺတႃ တသေ ပဝိသတိ ဢတေ ၸိၺၢၼ်ႇ တုတေ ၸရိသိတေႃး တုထမတေနဝႃႇ ၸရိမတၺတႃ တသေ ပဝိသတိ ဢတေ ၸိၺၢၼ်ႇ မုတေ ၼႃႇၼိလတိ ၸိရိသိတေႃး မုထမတေနဝႃႇ ၼႃႇယုလတိ မတၺတႃ တသေ ပဝိသတိ ဢတေ ၸိၺၢၼ်ႇ ဝိၺႃႇတေ တိရိသိတေႃး ဝိၺႃႇတမတေနဝႃႇ တိရိမတၺတႃ တသေ ပဝိသတိ ဢတေ ၸိၺၢၼ်ႇ ဢိတု ဢေဝံ မီးပုၼ်ႈ ယိင်ႈယိင်ႈ ၸႃႉယိင်ႈ ၼႃႇယိင်ႈ လႄႈယိင်ႈ ထီႇယိင်ႈ တီႈယိင်ႈ ၸီႇယိင်ႈ သီႇယိင်ႈ ၸိၼ်ႇၸိၼ်ႇ လႄႈ ဢၼ်တေႃႇ ဢသုင်တေႃႇယဝ်ႉၸွင်ႇ သူတေႃႇၵွင်တြႃး ဝိပသ်သၼႃႇ ၺႃႇရူႇတီႇ ၼႆႉ ပေႃးႁၼ်ၵေႃႈႁၼ်ယဝ်ႉ သိုပ်ႇၵႂႃႇၼႆႉၵွႆး။ ပေႃးမၼ်းပူၼ်ႉသေတိၼ်ဝႃႈ ႁၼ်ယဝ်ႉၼၼ်ႉ တေႁၼ်ပိင်ႇၺႃႇယဝ်ႉ ႁၼ်သင်ႁၼ်ၵူၼ်း ၵႂႃႇတေလႆႈပိင်ႇၺႃႇၼၼ်ႉယဝ်ႉယဝ်ႉ။ ႁၼ်သင်ႁၼ်ယူႇ ႁၼ်ပၢႆး ႁၼ်မၢၵ်ႇႁိၼ်လိၼ်မိူင်း ႁၼ်မႆႉတူၼ်ႈ ႁၼ်တူၼ်ႈမႆႉတူၼ်ႈတွၵ်ႇ ႁၼ်မွၵ်ႇႁၼ်မၢၵ်ႇ ႁၼ်တႃၼမ်ႉ ၸႃႉၵႂႃႇၼၼ်ႉၼႆႉ ပေႃးႁၼ် ႁၼ်ယဝ်ႉ တူဝ်ၽီၵၼ်ၼၼ်ႉသေ တေၵႂႃႇၼမ်ထႅင်ႈ ၸွင်ႇမၼ်းၼၼ်ႉ လူဝ်ႇသင်လူးၵွၼ်ႇႁိုဝ်ၼၼ်ႉ သမ်ႉတေမေႃသင်လူးၵွၼ်ႇ ပေႃးတေဝႃႈၼၼ် ၸဝ်ႈသႃႇၼႆႉ မၼ်းၶႂ်ႈႁဵတ်းပႅတ်ႈၽၢႆႇပရိယတ်ႉၼႆႉ ၵမ်ႈၽွင်ႈ ဝႃႈၸိူင်ႉၼၼ်ၼႆႉ ဢမ်ႇၸႂ်ႈ၊ ၶႂ်ႈႁဵတ်းပႅတ်ႈၽၢႆႇပရိယတ်ႉ ဢမ်ႇၸႂ်ႈ။ ယိင်ႈမေႃၼမ်ၵႃႈႁိုဝ် ၶႅၼ်းလီ ၽၢႆႇပရိယတ်ႉ ပိတၵၢတ်ႈသၢမ်ၵွင်ၼၼ်ႉ ပေႃးမေႃၸိူင်ႉၼၼ် ပေႃးၼႆ မိူၼ်ၸိူင်ႉၼင်ႇ ၸဝ်ႈ သုရပၢၼ်ႇၶဝ်ၼၼ်ႉ မေႃတႃႇပုၼ်ႈၶဝ် ၸဝ်ႈဝႆႉသၢႆငၢမ်ႇ တီႈပွႃးၵႃႈႁိုဝ်ဝႆႉ ၸိူဝ်းၼၼ်ႉၼေႃႈ။ ပေႃးယိၼ်းၼႆၵေႃႈ ယိၼ်းၼႃႇ ယိၼ်းၼႃႇ ပႂ်ႉတွင်းဢႃႈ ၵႃႈတီႈႁူဝ် သဵင်မႃးလေႃႇသႂ်ႇ လေႃႇသႂ်ႇၼၼ်ႉ ပႂ်ႉတွင်းဢၼ်ၼၼ်ႉၼႆတႄႉ ယၢမ်ႈၸၢင်ႈမႃးၼမ်ၼႃႇ ပႂ်ႉတင်းသဵင်ႈၼၼ်ႉလႄႈ ဢၼ်ၸဝ်ႈလၢတ်ႈဝႃႈ တၼ်းၼႆႉ ဝႃႈတီႈၵႂၢင်ႈမၼ်းၼႆႉ ၽၢႆႇဢၽိထမ်ႇမႃႇတြႃးၼႆႉ ပေႃးဝႃႈယုၵ်ႉတြႃး ပေႃးဝႃႈ ဢၼ်ယိၼ်း ၶိုၼ်းယိၼ်းၼၼ်ႉၼႆႉ ၼၼ်ႉၼႃႇ ၽၢႆႇဢႃႈ ၵႃႈတီႈၶူႈၼင် ပေႃးမဵၼ်မႃးၵေႃႈ မဵၼ်ယဝ်ႉ၊ ပေႃးႁွမ်မႃးၵေႃႈ ႁွမ်ယဝ်ႉ။ ၸိူင်ႉၼႆၼႆႉ တွင်းဢႃႈ တီႈၶူႈၼင်ၼၼ်ႉ။ ပေႃးဝႃႈ တီႈၼႆႈမႃး ယုၵ်ႉမႃးယဝ်ႉ ဢႃႈယဝ်ႉ သႂ်ႇယဝ်ႉ ၸိူဝ်းဝႃႈၵေႃႈ ထူဝ်းမႃး၊ ပွၼ်းထူဝ်းမႃး ထူဝ်းမႃး ပွၼ်းၸဵမ်မႃး ၸဵမ် ပွၼ်းၶူမ်မႃး ၶူမ်မႃး မႃးတွင်းဢႃႈ ၸိူဝ်းဝႃႈ ဢွၼ်ႇယဝ်ႉ ဢိၼ်ယဝ်ႉ တွင်းဢႃႈ တီႈထူပ်း တေႃႇတေႁူႉ တေႃႇတေႁူႉ ယၢင်ႇဝႃႈ ၶႂ်ႈတေႃႇတေႁူႉ တေႃႇတေႁူႉ ဢဝ်ၸိူင်ႉၼၼ်ၼၼ်ႉၵေႃႈ တေၼႆၸိုင် ဢၼ်မၼ်းပဵၼ်ၼႃႇ ၶဝ်ႈမႃးသႂ်ႇတီႈတူဝ်ႁဝ်း ၸိူဝ်းယဝ်ႉ ၸိူဝ်းဢၼ်ၸိူဝ်းၼၼ်ႉ ယုၵ်ႉတြႃးယဝ်ႉ၊ ဢၼ်ႁူႉသႂ်ႇ ႁူႉသႂ်ႇၼၼ်ႉ ၼၢမ်ႇတြႃးယဝ်ႉ၊ ဢိၼ်ယဝ်ႉၼႆႉ ဢိၼ်တူၵ်းၵႂႃႇၼၼ်ႉ ယုၵ်ႉတြႃးယဝ်ႉ၊ ဢၼ်ႁူႉၸွမ်းၼၼ်ႉ ၼၢမ်ႇတြႃးယဝ်ႉ။ မၼ်းဢမ်ႇၸႂ်ႈၼႆႉ ဢၼ်တူၵ်းယုၵ်ႉ ယုၵ်ႉၼၼ်ႉ မိူၼ်ၸိူင်ႉၼၼ်ၼႆႉ ၶိုၼ်းၽၢႆႇထၢင်ႇၵၼ် မၼ်းၵေႃႈသူမ်ႈယဝ်ႉ၊ ဢၼ်သူမ်ႈၼၼ်ႉၵေႃႈ ယုၵ်ႉတြႃးယဝ်ႉ၊ ဢၼ်ႁူႉၼၼ်ႉၵေႃႈ ပဵၼ်ၼၢမ်ႇတြႃးယဝ်ႉ။ ဢၼ်ႁူႉ ႁူႉၼၼ်ႉ ပဵၼ်ဢၢႆႈ ပဵၼ်ပုတ်း မီးၶၢတ်ႇ ၸိူဝ်းၼႆႉ ဢၼ်ၶီႇၶေႃးဢၢႆႈ ပဵၼ်လီမီးလီတႃမွတ်ႇၼၼ်ႉယဝ်ႉ။ ၶႃယူႇၼိူဝ်ၵၼ် ၶႃၵူဝ်ႉၵိူတ်ႇၵိုတ်းၵၼ်ယဝ်ႉ။ တင်းယုၵ်ႉတင်းၼၢမ်ႇ တင်းတူဝ်တင်းၸႂ်ၼႆႉ ၶႃၵူဝ်ႉၵိူတ်ႇၵိုတ်းၵၼ် ၸိူင်ႉၼၼ်ယဝ်ႉ။ ၵူႈတီႈ ၵူႈတီႈၼႃႇ ယုင်ႈႁူၵ်းပၢၼ်ၼႃႇ တီႈမႃးတီႈတူဝ်ၼႆႉၵေႃႈ ၶူမ်းယဝ်ႉ ၶူမ်းယဝ်ႉ ၶူမ်းယဝ်ႉ။ ဢၼ်ၶူမ်း ၶူမ်းၼၼ်ႉ ယုၵ်ႉတြႃး၊ ဢၼ်ႁူႉသႂ်ႇ ႁူႉသႂ်ႇၼၼ်ႉ ၼၢမ်ႇတြႃးယဝ်ႉ ၼၢမ်ႇတြႃးယဝ်ႉ။ ၵမ်းၼႆႉ ဢၼ်တီႈၸႂ်ၶုၵ်းၸႂ်လႆႈၼၼ်ႉၼႆၵေႃႈ ၶုၵ်းၸႂ်လႆႈယဝ်ႉ ၶုၵ်းၸႂ်လႆႈယဝ်ႉ ထိုင်ယဝ်ႉ ထိုင်ယဝ်ႉၼႆ တီႈဢႃႇယုင်ႇဢၼ်ၼၼ်ႉၼၼ်ႉ တီႈၸႂ်ၵႂႃႇထိုင်သႂ်ႇၼၼ်ႉ တီႈၸႂ်ထိုင် တီႈၸႂ်ထိုင်ၼၼ်ႉ ပဵၼ်ယုၵ်ႉတြႃးယဝ်ႉ။ ဢၼ်ၵႂႃႇၸႂ်ထိုင်သႂ်ႇ ဢၼ်ႁူႉသႂ်ႇၼၼ်ႉ ပဵၼ်ၼၢမ်ႇတြႃးယဝ်ႉ။ ၼႆလႄႈ ၼႂ်းၶဝ်ၸိူဝ်းၼႆႉ တင်းမူတ်းတင်းသဵင်ႈၼႃႇ ဢႃႇယုႁူၵ်းပႃး ဢၼ်ဝႃႈတၢင်းဢႃႇယုၼႆႉၵေႃႈ ၼႂ်းၶဝ်ႁူၵ်းဢၼ်ၼႆႉယဝ်ႉ ဢၼ်ႁူႉၸွမ်းသၽေႃးမၼ်း ဢၼ်ႁူႉၸွမ်းသၽေႃးမၼ်း ပဵၼ်ထမ်ႇမႃႇယုၼ်ႇလွၼ်ႉလွၼ်ႉ။ ပေႃးၶႂ်ႈႁူႉယဝ်ႉ သၽေႃးပဵၼ်တူဝ် တွင်းပဵၼ်ၸႂ် မေႃဝႃႈၼႆ သၽေႃးဢၼ်လႂ်ၼႆ ၵမ်ႈၼမ်တႄႉ ဢဝ်ၵႃႈတီႈၼီႇဝရၼတြႃးႁႃႈပႃး ၵႃႇပျႃႇထိၵုင်ႇၽႃႇ ၵႃႇမိသၼ်ႇတၼီႇဝရၼ ပျႃႇပတၼီႇဝရၼ ၸႃႉၶိုင်ႈၵႂႃႇၼၼ်ႉၼႆ ဢဝ်ၼၼ်ႉၼႄၵၼ်ၶိုၼ်းၵူၺ်း။ မၼ်းမၵ်ႉၵႃးမၼ်းၼမ်ၼႃႇ ၵူဝ်ၸီႇၵူဝ်ငႃႉၼေႃႈ ယၢင်ႈယဝ်ႉ ယၢင်ႈယဝ်ႉၼႆတႄႉ သင်ၼႆ ဢၼ်ႁူႉသၽေႃးဢၼ်မၼ်း ဢၼ်ယၢင်ႈၵႂႃႇၼၼ်ႉ ဢၼ်ႁူႉသၽေႃးမၼ်းလီဢမ်ႇလီ ဢၼ်ပဵၼ်ႁူႉသၽေႃးမၼ်း ဢၼ်ပဵၼ်ထမ်ႇမႃႇယုၼ်ႇသၽေႃးတြႃး ၵမ်းလဵဝ် ဝႃႈၵၼ်ၼႆ ထွမ်ႇၼႆႉ သဵင်ႁင် ၼႄႇ သဵင်ၵႃးၼႆႉ ႁူႉသၽေႃး ဢဝ်မၼ်းပဵၼ်ၵႃး ဢၼ်ၼၼ်ႉ မၼ်းဝႃႈၼၼ်ႉ ႁူႉၼႆႉၼေႃႈ သင်ဝႃႈတၢၼ်ႇမၼ်းၼႆႉ သဵင်ၵွင်ႈၼႆႉ ၼႆႉမေႃတၢၼ်ႇ ဢၼ်ႁူႉသၽေႃးမၼ်းၼၼ်ႉ ဝႃႈၵၼ်ၼႆ တၵႃႇၶဝ်တူၺ်းမႃးၼႆလူး မၼ်းၸဝ်ႈငႃႇႁူဝ်ႁဝ်းၼႆႉ ဢၼ်ၼေႃႈ ဢၼ်ႁူႉသၽေႃးၼၼ်ႉ ႁဝ်းတေမႃးလုၵ်ႉႁူ တူၺ်းတႃတူဝ်ႁဝ်းၼႆႉ မၼ်းၸဝ်ႈၼႆႉ ၸႂ်လမ်သၼ်ႇႁူႉၼႆႉ ဢၼ်ႁူႉၸွမ်းသၽေႃးၼၼ်ႉ ပဵၼ်ထမ်ႇမယုၼ်ႇသၽေႃးတြႃးမၼ်း လွၼ်ႉလွၼ်ႉယဝ်ႉၼႆ ၶိုဝ်းတီႈႁၼ်တီႈတႃၼႆႉ သမ်ႉၶဝ်ႈပႃးမီးသၽေႃးယူႇၼင်ႇၵဝ်ႇယဝ်ႉ။ တႃဢမ်ႇႁၼ်သေ ဢၼ်ပဵၼ်မႃး ႁွင်ႉဝႃႈၶူမ်းယဝ်ႉ ၶူမ်းယဝ်ႉၼၼ်ႉၵေႃႈ မၼ်းလီဢမ်ႇလီၼၼ်ႉၼႆၵေႃႈ ဢၼ်ႁူႉၸွမ်းသၽေႃးမၼ်းယူႇၼၼ်ႉၼႆႉ ပဵၼ်ထမ်ႇမယုၼ်ႇၵႂႃႇသဵင်ႈသဵင်ႈယဝ်ႉၼႆလႄႈ ၸိူဝ်းၼႆႉ ပေႃးႁူႉႁၼ်ထိုင်ၸိူင်ႉၼႆယဝ်ႉ ပေႃးၼႆ ၽြႃးပဵၼ်ၸဝ်ႈ ဝႆႉတၢၼ်ႇၽူႈၵႃႈႁိုဝ် ဝႆႉတၢၼ်ႇၽူႈၵႃႈႁိုဝ် ပႆႇႁွင်ႉဝႃႈ ပရမတ်ႉထရႁၢၼ်းယဝ်ႉ ဝႃႈၼႆ။ ႁွင်ႉဝႃႈ ပရမတ်ႉထရႁၢၼ်းယဝ်ႉ။ ဢၼ်ရႁၢၼ်းၶဝ်ၵေႃႈ ပေႃးပဵၼ်ပုၵ်ႉၵူဝ်ႇတေႃႇလႄႈၼႆ သမုတ်ႉတိယရႁၢၼ်း ပရမတ်ႉထရႁၢၼ်း ပႆႇၸူးၵွၼ်ႇ။ သမုတ်ႉတိယရႁၢၼ်းၼႆႉ ဢၼႃႇတိၵမတေႇသၼႃႇ ၽြႃးပဵၼ်ၸဝ်ႈ ပၼ်မႃးတင်းၵမ်ႇၽဝႃႇသေ ႁေႃးဝႆႉတင်းၵမ်ႇၽဝႃႇသေ ၸဝ်ႈၸိုင်ႈ မႁိၼ်ႇတထႄႇ တင်းၼွင်ႉယိင်းသင်ႇၶမိတ်ႉတႃႇလႄႈ လၢၼ်ၸၢႆးဢွၼ်ႇမၼ်းၸဝ်ႈ ၶဝ်ႈၽူႈသႃႇသၼႃႇ မိူင်းသီႇဢူဝ်ႇ ၵႂႃႇႁဵတ်းၵမ်ႇၽဝႃႇမႃးၼၼ်ႉၼေႃႈ။ ဢၼ်ၼၼ်ႉၼႆႉ ၵူႈၽႄႈၶႂ်ႈယႃႇၸိုင်ႈၼေႃႈ မီးတေႃႇဝႃႈၼၼ်ႉ ပၢၼ် ၵႃႈတီႈၼႂ်းမိူင်းသီႇဢူဝ်ႇၼၼ်ႉ ဝႃႈၼႆၸိုင် ဢၼ်ၼၼ်ႉ ၵႃႈတီႈၼႂ်းၵမ်ႇၽဝႃႇ ၼႃႇၵေႃႈ ၼႃႇၵင်ႇ ၼႃႇၵတ ၼႃႇၵေႇႁိ ၼႂ်းၵမ်ႇၽဝႃႇၼၼ်ႉ ၵွပ်ႈဝႃႈ ၼၵႃးတွင်းပၢၼ်ႇ ၵႃႈတီႈမိူင်းပၢၼ်ႇတလႆႈပုၵ်ႈၼၼ်ႉလႄႈ လႆႈသႂ်ႇတီႈၼၵႃး ၼၵႃးတွင်းပၢၼ်ႇဝႃႈ ၵေႃႈလႆႈပူၵ်းၶႃႈၵႂၢင်ႈၼႆယဝ်ႉၼႃႇၼေႃႈ မၼ်းပဵၼ်ၼိုင်ႈမၼ်းၼေႃႈ။ ၼၵႃးၼၼ်ႉ လႆႈႁၼ်ပရိသတ်ႈ ၸူႉၸူႉၼႃႈၵၢၼ်သႃႇသၼႃႇ ရႁၢၼ်းသင်ႇၶႃႇၸဝ်ႈ ပဵၼ်ပုၵ်ႈဝႆႉၸိူင်ႉၼၼ် ၵႃႈတီႈမိူင်းပၢၼ်ႇတလႆႈပုၵ်ႈၼၼ်ႉလႄႈ ၼၼ်ႉယဝ်ႉ ပေႃးၼႆ ၼၵႃးၼၼ်ႉ မၼ်းၵူႈမဵဝ်းၼႃႇယဝ်ႉ ၼႆ ၽၢၼ်ႇႁဵတ်းၵူၼ်းမႃး မီးၼႂ်းၸႄႈၵၢင်ရႁၢၼ်းၶဝ်ဢႃႈ။ ပေႃးမႃးမီးၼႂ်းၸႄႈၵၢင်ရႁၢၼ်းၶဝ် ပေႃးၼႆၸိုင် ရႁၢၼ်းၶဝ်ၸဝ်ႈၼႆႉၵေႃႈ ၶၼ်ပေႃးဢမ်ႇႁူႉလႆႈၼၼ်ႉ ၼၼ်ႉယဝ်ႉ မိူဝ်ႈယၢမ်းၼင်ႇၼၼ်ၼၼ်ႉ ၵႃလူင်ၼၼ်ႉ မီးမိူင်းမႃး ပေႃးၵႃလူင်ၼၼ်ႉ မီးမိူင်းမႃးၼႆ မၼ်းၵူဝ်မႄႈၼၵႃး ၼၵႃးလႄႈၵႃလူင်ၼႆႉ ၶႃႈပဵၼ်ယၢၼ်ႇၸႃႉၵၼ်ၼႃႇၼေႃႈ။ ယၢၼ်ႇၽႅတ်ႈၼႆႉ တၵႃႇၶဝ်ၵေႃႈႁူႉ တၵႃႇၶဝ်ၵေႃႈဢဝ်ရႁၢၼ်းၼႃႇၶဝ်ၼေႃႈ။ ရႁၢၼ်းၼႆႉ မိူင်းမႃးဝႃႈ ဢၼ်ၵွႆဢသၢၵ်ႈရႁၢၼ်းၼႆႉ ဝႃႈၼႆ ၽူႈယိင်းဢႃႈ တႄႉၶႃႈၼႆႉၼေႃႈ တင်းၽီလႄႈတင်းမဵဝ်းၼႆႉ ပဵၼ်ယၢၼ်ႇၽႅတ်ႈၵၼ်ယဝ်ႉ။ ၶႃႈၼႆႉၶီႈဝႃႈ ဢဝ်ၵူဝ်ႁဵတ်းႁႂ်ႈတဵမ်လႄႈၼႆႉ ႁဵတ်းၵၼ်ၼႆႉ ပဵၼ်လႆႈတၢႆၵေႃႈ ပေႃးသႂ်ႇၼမ်ၼႆႉ ပဵၼ်ၼမ်ဢႃႈ။ ယႃႇပေႁဵတ်း လႃႈလီႁဵတ်းၼေႃႈ။ ၶႃႈၼႆႉၶီႈ သီႇၼိုင်ႈပလပၢႆႇ ပပ်ႉၼႆႉ ပေႃးဢဝ်ၼမ်ႉမၼ်းလီယဝ်ႉ တွၼ်ႈတႃႇႁိုဝ်ၵေႃႈ ဢမ်ႇဢွၵ်ႇတူဝ်လိၵ်ႈလႆႈယဝ်ႉ။ ဢမႆႉၼိုင်ႈၸွမ်းပႆလႄႈ ဝၢင်းၸွမ်းၵႃႈတီႈၼိုင်ႈၸွမ်းၼႃႇ ယႃႇၼႃႇၶဝ်ထၢၵ်ႈ ၼႆႉသိုဝ်ႉထၢၵ်ႈၼမ်ၸႃႉ ၶၼ်ၸွမ်းဝၢင်းၸွမ်းလႆႈထၢၵ်ႈ ၼႃႇ မိူဝ်ႈလႂ်ၵေႃႈ မၼ်းဢမ်ႇႁူႉပွၵ်ႈ ဝၢင်းၸွမ်းၼႆႉ ပတ်းဢဝ်ၶိုၼ်းႁူၵ်း ၼေႃႈ။ ဢမႆႉၼိုင်ႈၸွမ်းပႆလႄႈ တဵင်ႈၼိုင်ႈႁူဝ်ဢႃႈ တင်းမိူင်းသလၢင်း မိူင်းသလၢင်းၼႆႉ မီးတၢၼ်ႇမီး ၵိၼ်ၵွႆႈႁႂ်ႈၼႆႉ ၸဝ်ႈၵေႃႈ မီးၼႆႉ မႃးတၢၼ်ႇၵိၼ် ၽၢတ်ႇၸေႃႉၶဝ်ႈၼႆႉ မၼ်းၸိူဝ်းမိူင်းသလၢင်းၼၼ်ႉလႆႈ ၶူၼ်းယိင်ႈယွင်ႈဢႃႈ တင်းမႃလႄႈ တင်းပၢင်တၢႆၵေႃႈ ႁၼ်ၵၼ်လမ်းၵမ်းလဵဝ်ဢႃႈ။ မိူဝ်ႈၼၼ်ႉလမ်းၼႆႉ မၼ်းၸၢင်ႈမိူၼ်ၸိူင်ႉလမ်းတၢင်ႇၼႆႉ ၸၢင်ႈဝၵ်းဝၵ်းဝၵ်းၼႆႉ ႁွင်ႉၵမ်းလဵဝ်ဢႃႈ။ မႃၼၼ်ႉၵေႃႈ ၶိုၼ်းၵေႃႈ မၼ်းၵေႃႈႁွင်ႉၵၼ် ႁူဝ်ၶၢတ်ႇမိူၼ်ၵၼ် ၵႃႈၼႆႉ ၼႆႉၼၵႃးဝႃႈ ၵႃႈလူင်ၼႆႉ ၸၢင်ႈၼၵႃး ၼေႃႈ။ တူၺ်းဝႃႈ ၶႃႈပဵၼ်ယၢၼ်ႇၸႃႉၵၼ်ၼၼ်ႉ တူၺ်းဝႃႈ ၼိုင်ႈ ၽႂ်လႂ် ပေႃးပႃးၽႃႉၶဝ်ႈၶဵင်ႇ ၽၼ်းမဵဝ်းၵေႃႈ ၽၼ်းမဵဝ်းၼေႃႈ။ တၵႄႇၼိုင်ႈ တၵႄႇဝႃႈ ယိၼ်းၶၢဝ်ႇၸူဝ်ႈၼႆႉ ပဵၼ်တၢင်းၼၼ်ႉ ပဵၼ်တၢင်းၼႆႉ ၵေႃႈၼႆ မၼ်းမီးပဵၼ်ၸၢင်ႈပဵၼ် ပဵၼ်မီးပဵၼ်ပဵၼ် ဢၢႆႈၵူၼ်းၽၢၼ်ၼွၼ်းၼွၵ်ႈႁူင်း ၶိုၼ်းၵေႃႈမီးၽႃ ပဵၼ်ၵေႃႈၸွမ်းပဵၼ်မၼ်းၼႆႉပွၵ်ႈ ဢၼ်ၵူၼ်းပဵၼ်ၼၼ်ႉၵေႃႈ ပဵၼ်မၼ်းမီးလႄႈ ပဵၼ်ၸၢင်ႈပဵၼ်မၼ်းယဝ်ႉ ၼၼ်ႉၼေႃႈ။ ၼႂ်းယၢၼ်ႇၽၢၵ်ႈၼႆႉ မီးမႃးၸိူင်ႉၼၼ်ၼႃႇ။ မိူဝ်ႈၵႆႈၶိုၼ်းဢၸၢၵ်ႈဢဝ်တီႈၵႃလူင်ၼႆႉၼႃႇ ၵႃလူင်ၼႆႉ မီးမႃးၼႆႉ ဢဝ်ၶႃႈတပႄးၶႃႈ ဝႃႈၼႆ ၵႂႃႇပႅတ်ႉရႁၢၼ်းၶဝ်။ ပေႃးပႅတ်ႉရႁၢၼ်းၶဝ် ဝႃႈၼႆၵေႃႈ ၸဝ်ႈရႁၢၼ်းလူင်ၼၼ်ႉ မွၵ်ႉၵလိသုတ်ႉတ သုတ်ႉတ မႃးထႅဝ်ၼၼ်ႉ ႁႄႉလႄႈ ႁႄႉလႄႈ ဝႃႈၼႆ ႁႄႉလႄႈ ဝႃႈၼႆ ၸဝ်ႈပႃးလႄႈၵေႃႈ ၶဝ်ႈၽြႃးသမႃႇပတ်ႉ ၵဝ်ၶႃႈထိုင်ၼႃႇ ၵဝ်ၶႃႈၵေႃႈထိုင် မႂ်းၶႃႈ မႂ်းၵေႃႈထိုင်ၼႆ ၵဝ်ၵေႃႈထိုင် မႂ်းၵေႃႈထိုင်ၼႆ ၶဝ်ႈၽြႃး ၶဝ်ႈတၢၼ်ႇၼႆလႄႈ ဢဝ်ၸၢမ်ႇႁႄႉၼၼ်ႉၼႃႇ ႁႄႉလႆႈ ၼႆၸဝ်ႈ ၼၵႃးၼၼ်ႉ ပေႃးၵႃႈလူင်ၼႆႉ ၽႅဝ်မႃးၼႆ ၸဝ်ႈသၢင်ႇသၼ်ႇၼိူဝ် တၢင်းၸိုင်ႈယႁၢၼ်းတႃႇ ၸင်ႇၽၢၼ်ႇၶႃႈ မႂ်းၸိုင်ႈမႃးၵိၼ်လူင် ဢဝ်တၢင်းၶူးၸွပ်ႇႁပ်ႉ ႁႄႉပႃးၼႆ ၵႃႈလူင်ၼႆႉ သလႃႇပူၼ်ႉတႃႇယဝ်ႉၼႆ ဝၢႆးၼႆႉမႃး ရႁၢၼ်းၶဝ်ၸဝ်ႈ ဢၼ်တႃႇတေႁဵတ်းပွႆးမိူင်းပၢတ်ႇတရိပုတ်ႈ ၶုၼ်ႁေႃၶမ်း သီႇရိထမ်ႇမသေႃးၵ ႁႅၼ်းယူႇၼၼ်ႉ ၸင်ႇပၼ်တၢမ်ႇၸဝ်ႈသၢင်ႇၼၼ်ႉ။ ၸဝ်ႈၵဝ်ႇၵမ်းၼႆႉတႄႉ သူင်ႇၼႄမႃးယႃႉယဝ်ႉ ပွႆးႁဝ်းၼႆႉ သူင်ႇၼႄမႃးတူၵ်းဢႃႈ သူင်ႇၼႄမႃးယႃႉယဝ်ႉ။ ပေႃးသူင်ႇမႃးယႃႉမႃးၼႆ ၸဝ်ႈၵဝ်ႇတေလႆႈႁဵတ်း ရႁၢၼ်းလူင်ၼႆႉ ပၼ်တၢမ်ႇၸဝ်ႈသၢင်ႇမႃးၼႆႉ ဢေႃႈ ၶႃႈတႄႉ ဢမ်ႇပဵၼ်လႆႈၶႃႈ တႃႇၶုၼ်သူင်ႇၼႆႉတႄႉ ၸင်ႇၺႃးၸႂ်ၶႃႈ ပေႃးၶုၼ်တေႁဵတ်းသူင်ႇၼႆႉတႄႉ ၶႃႈတႄႉၵေႃႈ ဢမ်ႇပဵၼ်လႆႈ။ ၵွႆးၶႃႈတႄႉ ႁၼ်ယူႇ ၸဝ်ႈတၢင်းၵွႆးၶႃႈ တေပဵၼ်လႆႈဝႃႈ ၸဝ်ႈ မႂ်းၸဝ်ႈၵဝ်ႇႁၼ်ၵႃႈလႂ်ၼႆႉ မီးၸဝ်ႈဢုပၵုၵွႆးၶႃႈ မီးၼႂ်းသမုတ်ႉတရႃႇ တင်းၸၢတ်ႈၼိုင်ႈ ပေႃးဝႃႈပၢင်းမၼ်းၸဝ်ႈမႃး မၼ်းၸဝ်ႈၼၼ်ႉ ၵေႃႈတေၶုၼ်တႄႉၼႆႉ ၵမ်းၼႆႉ တူဝ်ဢဝ်ၵႃႈၼႆႉၵႂႃႇၼႆႉ ၸင်ႇဝႃႈ ၸဝ်ႈရႁၢၼ်းသွင်ပႃး ဢၼ်မႃးၶိုၼ်ႈပၢင်ၶုၼ်ၼၼ်ႉ ဢၼ်မႃးၶိုၼ်ႈပၢင်ၶုၼ် သင်ႇၶႃႇၶဝ်ၸဝ်ႈ ပၼ်တၢမ်ႇ ၸဝ်ႈဝႃႈ ပၢင်းၸဝ်ႈဢုပၵုၼၼ်ႉယဝ်ႉ ရႁၢၼ်းတႃႇသွင်ပႃး ရႁၢၼ်းတႃႇၼၼ်ႉ ပၼ်တၢမ်ႇၵၼ်ၼေႃႈ။ ၵၢၼ်ပိတ်ႉၸသင်ႇၶႃႇၼႆႉၵေႃႈ လႆႈၼၼ်ႉ ၵွပ်ႈၼၼ်လႄႈ ႁဝ်းမုၼ်ၸဝ်ႈၵၼ်ၼႆႉၵေႃႈ ပိတ်ႉၸၽူႇၽၢင်ႇတြႃး ၶုၼ်ႁိုင် သင်ႇၶႃႇၸိဝေးၵၼ် ၵႃႈတီႈၵျွင်းသႃႇၸဝ်ႈ ၵေႇတုမလႃႇ တီႈၼႆႈ ၼႃႇယၵဢုပထႁဝ်းၼၼ်ႉ ပၢင်ၶုၼ်ဢၸိဝေး တႃႇၼႃႇတၢင်းၸိူဝ်းႁဝ်း မီးတႄႉလႆႈဝႆႉၵၢၼ်ၸႂ် တီႈၶုၼ်ႁိုင်လႆႈၵႂႃႇၼၼ်ႉ ၼေႃႈ။ ၼႆလႄႈ ဢၼ်ၼႆႉ ၶႂ်ႈလၢတ်ႈၼႄၵၼ်လႆႈၼႆႉ ဢၼ်ဝႃႈ ၼၵႃးၼၼ်ႉ ရႁၢၼ်းၶဝ်ၸင်ႇဝႃႈ ၸဝ်ႈၵဝ်ႇပဵၼ်ၸၢင်ႈႁဵတ်းၵူၼ်းၼႆလႄႈ ဢမ်ႇလႆႈႁဵတ်းရႁၢၼ်းလႆႈဝႃႈ ဢမ်ႇလႆႈႁဵတ်းရႁၢၼ်း ၽီၵေႃႈဢမ်ႇႁဵတ်းလႆႈ ၶၢင်ၵေႃႈဢမ်ႇႁဵတ်းလႆႈ ၼၵႃးၵႃႈလုၵ်ႈၸုင်ၽၢၼ်ႇၶဝ် ၽၢၼ်ႇသၢင်းႁဵတ်းမႃးၵေႃႈ ဢမ်ႇႁဵတ်းရႁၢၼ်းလႆႈ ၸဝ်ႈၵဝ်ႇတေလႆႈၽၢတ်ႇၶိုၼ်းၼႆၶႃႈ။ ပေႃးၶႃႈယဝ်ႉၼႆ တွင်းပၢၼ်ႇၸဝ်ႈၶဝ်ၶႃႈ ၶၢၼ်ႉရႁၢၼ်းမႂ်ႇမႃးလႆႈ တူၵ်းတီႈၶႃႈတပႄး ၶႃႈလႆႈၸူးပူၼ်ႉ ယႃႇပေၶႃႈႁႂ်ႈၵမ်း တူၵ်းတီႈၶႃႈတပႄး ၵမ်းၶႃႈၼႆ။ ရႁၢၼ်းတႃႇၶဝ်ၵေႃႈ ႁပ်ႉၶၢမ်ႇဢဝ်ၵႂၢမ်းၶေႃႈၼႆႉ ႁပ်ႉၶၢမ်ႇဢဝ်ၵႂၢမ်းၶေႃႈၼႆႉ ႁိုဝ်ဝႃႈၼႆလႄႈ ၵမ်းၼႆႉ သင်ပဵၼ်တႃႇလူၵူၼ်းၵူၼ်းၼၼ်ႉၼႃႇ ၼၼ်ႉယၢပ်ႇၵႃႈႁိုဝ်ၼိုင်ႈမၼ်းဝႃႈ ၼၵႃးၵႃႈလုၵ်ႈၸုင်ၽၢၼ်ႇၶဝ် ၽၢၼ်ႇၶၢမ်ႇႁူဝ်ၶၢင်ႈ ၸိူင်ႉၶိုၼ်ႈလူင်ၵေႃႈ ပဵၼ်ၼိုင်ႈၵွင်ပဵၼ်လႆႈ ပေႃးယရၼႃႇၸဵတ်းပဵၼ် ၸိူဝ်းၸုင်ႇၼႂ်းမိူင်းၶဝ်ၼၼ်ႉၼႃႇ ထူၼ်ႈၼႃႇၼႃႇယဝ်ႉဢႃႈ။ ၵူၺ်းဢတိယံ ၶိင်ႇၶိင်ႇ တၢင်ႇ ဢိတ်ႉထဝႃႇၵုလင်ႇဝႃႇ သၵေႇတုဝႃႇ ယံ ရတၼံ ဢၼ်ဝႃႈၼၼ်ႉၼႃႇၼေႃႈ။ ယရၼႃႇ မၼ်းၼႆႉ ၸိူဝ်းၸုင်ႇ ဢိူဝ်ႈ။